ပီၶရိတ်ႉ 2025 လိူၼ်သႅပ်ႇထႅမ်ႇပႃႇ လႆႈမႃး 2 ဝၼ်း တမ်ႈတီႈၵျွင်းသေၼမၢၼ်ႇဢွင်ႇ မိူင်းပၢၼ် တူင်ႇဝဵင်းတၢင်ႉယၢၼ်း ႁဝ်းၸဝ်ႈၶဝ် လႆႈမႃးပိုတ်ႇၽေပၢင်တြႃး ဝိပသ်သၼႃႇ ဢုမ်ႇတမ်ႇမုမ်ႇသႃႇ ပွၵ်ႈၵမ်း 13 ၼႆႉ မိူဝ်ႈၼႆႉ တူၼ်ႈထိုင်ဝၼ်းထူၼ်ႈ 10 ဝႃႈၸိူင်ႉၼႆလႄႈ ၶမ်ႈၼႆႉ တႃႇတေမႃး မဵတ်ႉတႃႇတြႃးပၼ် ယေႃးၵီႇႁဝ်းၶဝ် ပုၼ်ႈတႃႇၶမ်ႈၼႆႉၼႆ ႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ ၸိူဝ်ႉတြႃးၼႆ ၸိုဝ်ႈသင်ၵေႃႈ ၸိူဝ်ႉၽၼ်း ဢၼ်ဝႃႈၼၼ်ႉ ၼေႃႈ ႁဝ်းတေလႆႈမီး ၸိူဝ်ႉၽၼ်းတြႃးၼႆ ဢၼ်ၼႆႉ သမ်ႉၼင်ႇဝႃႈ ၼိယႃႇမတြႃး ဢၼ်ဝႃႈၼၼ်ႉ မၼ်းပဵၼ် တြႃးၾိင်ႈပိူင်ၵႃႈ ၼေႃႈ ၾိင်ႈပိူင်ၼႆႉ မီးယူႇသီႇပိူင် ၼေႃႈ ဢုတုၼိယႃႇမ ၼေႃႈ ပိသၼိယႃႇမ ထမ်ႇမၼိယႃႇမ ၵမ်ႇမၼိယႃႇမ ၼႆၸိူဝ်းၼႆႉ မၼ်းမီးဝႆႉ ၼေႃႈ မိူၼ်ၼင်ႇဝႃႈ ဢုတုၼိယႃႇမ ဢၼ်ဝႃႈၼၼ်ႉၵေႃႈ မၼ်းပဵၼ်မႃးၸွမ်းသၽႃႇဝတြႃးၵူၺ်း ပဵၼ်မႃးၸွမ်းဢီႈသင် ဢုတု ဢၼ်ဝႃႈ ဢုတုယႃႇသီႇၼႆႉ မၼ်းလႅၵ်ႈလၢႆႈၵႂႃႇၼႆႉ ပဵၼ်မႃးၸွမ်းသၽႃႇဝမၼ်းၵူၺ်း မၼ်းၸိုဝ်ႈၽြႃးၽၢၼ်ႇၽီပူင် ထႃႇဝရႃႉၽြႃးလူင်ၽၢၼ်ႇမႃးၵေႃႈ မၼ်းၸႂ်ႈ ၵမ်ႇၽႃႇလေႃးၵလူင်ႁဝ်းၼႆႉ ပေႃးထိုင်ၶိင်ႇလူႉလႅဝ်ၵေႃႈ မၼ်းၵေႃႈလူႉလႅဝ်ႁေ ပေႃးထိုင်ၶိင်ႇၶိုၼ်းပဵၼ်ၵေႃႈ မၼ်းၵေႃႈၶိုၼ်းပဵၼ် လေႃးၵၶူင်းၵၢင်ၼႆႉၵေႃႈ မၼ်းမၼ်ႈၵိုမ်းသေမဵဝ်း ၸွင်ႇမၼ်ႈၵိုမ်းမႃး သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ၼႆႉ သင်ႇၶႃႇရတင်းသဵင်ႈၼႆႉ မၼ်းတဵင်ႈ ပေႃးထိုင်ၶိင်ႇၶၢၼ်းမၼ်းလူႉလႅဝ်မႃးၼႆႉၵေႃႈ ၵမ်ႇၽႃႇႁဝ်းၼႆႉၵေႃႈၼႃႇ ၼင်လိၼ်မိူင်းႁဝ်း ၵႂၢင်ႈတၢၼ်ႇၼႆႉၼႆၵေႃႈ ပေႃးထိုင်ၶိင်ႇမၼ်းလူႉလႅဝ်ၵေႃႈ မၼ်းၵေႃႈလူႉလႅဝ် ဢဝ်ၸွမ်းၽိင်ႈပဵင်း ၽိင်ႈၽႃႉ ယႃႇသီႇဝႃႈ မၼ်းၵေႃႈထိုင်ၶိင်ႇလူႉလႅဝ်ၵေႃႈ လူႉလႅဝ် ၼေႃႈ။ သမ်ႇဝုတ်ႉတၵပ်ႉပ ဝိဝုတ်ႉတၵပ်ႉပ သမ်ႇဝုတ်ႉတတႃႇယိၵပ်ႉပ ဝိဝုတ်ႉတတႃႇယိၵပ်ႉပၼႆႉ မၼ်းမီးၵပ်ႉလူင်သီႇပိူင်ၼၼ်ႉၼႃႇ။ မိူၼ်ၼင်ႇဝႃႈ ၽႂ်တေလၢင်ႉၵမ်ႇၽႃႇယဝ်ႉၼႆၵေႃႈ လိူၼ်လၢဝ်ၼႅၵ်ႈၶႃႈ ၸိူဝ်းၼၼ်ႉ မၼ်းၵေႃႈပၼ်ႇၵႂႃႇ ၶၢႆႉၵႂႃႇၶၢႆႉၶိုၼ်းၼႆ သဵၼ်ႈတၢင်းမၼ်းၵေႃႈ ပိူင်ႈမႃးၵမ်းဢိတ်းႁဵတ်းၼႆ ၼေႃႈ။ ပေႃးဝႃႈထိုင်သဵၼ်ႈတၢင်းမၼ်းပိူင်ႈၼႆ ၵမ်ႇၽႃႇၼႆႉ 64 ဢၼ်တရႃႇၵပ်ႈ မၼ်းၸမ်တေလူႉလႅဝ်ၼႆ လူဝ်ႇထႅင်ႈသႅၼ်ပီဝႃႈ။ လူဝ်ႇထႅင်ႈလၢႆပီ ပေႃးလူဝ်ႇထႅင်ႈသႅၼ်ပီၼႆၼႆႉ လေႃးၵပႃႇလၼႆႉ ၽီပႂ်ႉလေႃးၵၼႆႉ မႃးလၢတ်ႈ မိူင်းၵူၼ်းၶူင်းၵၢင်ႁဝ်းၼႆႉ ႁွင်ႉသွၼ်ၼႂ်းၵၢင်ႁၢဝ် ထႅင်ႈသႅၼ်ပီမႃး ၵမ်ႇၽႃႇၼႆႉ ၽႆးတေမႆႈယဝ်ႉၼႆ ၶဝ်ၵေႃႈမႃးလၢတ်ႈၼႄ။ ပေႃးၼၼ်ၵေႃႈ မႃးလၢတ်ႈၵူႈဝၼ်း ၵူႈဝၼ်း ပေႃးထိုင်ႁူဝ်ၶမ်ႈ ႁူဝ်ၶမ်ႈၼႆႉ မီးၼိူဝ်ၵၢင်ႁၢဝ် လၢတ်ႈၵူၼ်းမိူင်းၶူင်းၵၢင်ၼႆႉ ဢွၼ်ၵၼ် ႁဵတ်းၵၢၼ်လီလႄႈ ႁဵတ်းၵၢၼ်သမထ ဝိပသ်သၼႃႇ ႁဵတ်းၵၢၼ်သမထလႄႈ ဝိပသ်သၼႃႇၼႆႉ မီးၶၢဝ်းၼၼ်ႉ ႁဵတ်းၵၢၼ်သမထ ႁဵတ်းၵၢၼ်တႃႇၼၵုသူဝ်ႇ သီႇလၵုသူဝ်ႇလူႁၼ်လုမ်းလႃး ပေႃႈမႄႈၵူၼ်းထဝ်ႈလႄႈၼႆ ၵူၼ်းႁဝ်းၵေႃႈ ဢွၼ်ၵၼ်တူၵ်းၸႂ်လႆႈတိုၼ်ႇၼႆလႄႈ ဢွၼ်ၵၼ်ၸႅင်ႈၵမ်တြႃး ႁင်းၽႂ်ႁင်းမၼ်းဢႃႈ ၸူဝ်ႈၵႃႈသႅၼ်ပီပႆႇထိုင်ၼႆၼႆ ၵူၼ်းဢၼ်မီးလွင်ႈတိုၼ်ႇၽၢၼ်ႇယုပ်ႈၼဵတ်းၵူဝ်ႁေ ၸိူဝ်းၼႆႉၵေႃႈ ၶဝ်ၵေႃႈ ဢွၼ်ၵၼ်လူႉႁၢႆတၢႆ ၶွႆႈၵေႃႈ မိူဝ်းၽႅဝ်မိူင်းၽီ ၵမ်ႈၽွင်ႈၵေႃႈ လႆႈသၼ်ႇၼႆၵေႃႈ မိူဝ်းၽႅဝ်မိူင်းသၢင် လုၵ်ႉတီႈမိူင်းၽီ ၶိုၼ်းၵႅင်ႈၵမ်တြႃးထႅင်ႈၵေႃႈ ၶဝ်ၶိုၼ်းႁွတ်ႈထိုင်မိူင်းသၢင်ႁေၼႆၵေႃႈ ပေႃးထိုင်ၶၢဝ်း ၵမ်ႇၽႃႇႁဝ်းၼႆႉ ၼႆဝၢႆးမႃး မၼ်းမီးသတ်ႉတဝႃႇႁင်ဢႃႈ ၼႃႇ သတ်ႉတဝႃႇၼႆႉ မီးႁဵတ်းတူဝ် မူမႃဝူဝ်းၵႂၢႆးၸိူဝ်းၼႆႉ တိရိတ်ႉသၢၼ်ႇၸိူဝ်းၼႆႉၵေႃႈ ၵုသူဝ်ႇဝၼ်းလင်ၼၼ်ႉ မီးမႃးၵေႃႈ ၶဝ်ၵေႃႈမႃးပဵၼ်ၵူၼ်းၼႆႉ မႃးၶတ်းၸႂ်ၵၢၼ်လီၵေႃႈ ႁွတ်ႈထိုင် မိူင်းၽီမိူင်းသၢင် ၽႂ်ႁင်းၽႂ်မၼ်း ၽွင်းၵမ်ႇၽႃႇၸမ်တေလူႉၼႆႉ ပဵၼ်ၼိယႃႇမ ဢၼ်ၼိုင်ႈ ၵပၼိယႃႇမ မႃးၼၼ်ႉၵမ်ႇၽႃႇသမ်ႉတေလူႉ ပေႃးၼၼ်ၼႆ လိူၼ်လၢဝ်ၼႆႉ ၶႃႈၼႆႉ မၼ်းၵေႃႈ ပိူင်ႈပိူင်ႈဢေႇၵေႃႈ လႅတ်ႇၼႆႉ တေဢွၵ်ႇသွင်လုၵ်ႈ ဝႃႈၸိူင်ႉၼႆဢႃႈ ဢွၵ်ႇလၢႆလုၵ်ႈ လႅတ်ႇၼႆႉ မၼ်းလုၵ်ႉၵႃႈလႂ်ဢွၵ်ႇမႃးၼႆႉ ဢူဝ်း ၸဵမ်မိူဝ်ႈၵမ်ႇၽႃႇ တေၸႃႉပဵၼ်မႃး မၼ်းတေပဵၼ်ၸွမ်းသၽႃႇဝမၼ်းဢႃႈ။ တေႃႈလဵဝ်ၼႆႉ ၽၢႆႇတိပ်ႉပၢၼ်ႇၶဝ် ၶဝ်ၵေႃႈႁႃႁၼ်ဝႃႈလႅတ်ႇဢၼ်ဝႃႈၼႆႉ ဢၢၼ်ႇႁူဝ်လၢၼ်ႉမၼ်းၼႆႉ ၶဝ်ႁၼ်ၼႂ်းသၸ်ႉၸဝႃႇလႃႇၼႆႉ လႅတ်ႇၸိူဝ်းၼၼ်ႉၼႆႉ မၼ်း သၢႆတၢင်းမၼ်းတေပိူင်ႈ ပိူင်ႈ ပိူင်ႈႁေလႄႈ မၼ်းတေမႃးသုတ်းၸမ်ၵၼ်ၼႃႇ။ ပေႃးၼၼ်လႄႈ 64 ဢၼ်ႇတရႃႇၵပ်ႈတဵမ်ဢဝ်ၼႆၵေႃႈ ဢၼ်ၼႆႉ ၵမ်ႇၽႃႇၼႆႉ မၼ်းတေလူႉၼႆ လႅတ်ႇဢွၵ်ႇမႃးၼိုင်ႈလုၵ်ႈၼႆၵေႃႈ ၼမ်ႉဢွၼ်ႇ ၼမ်ႉႁႅင်ႈ ၼမ်ႉဢွၼ်ႇ ၼမ်ႉၶျွင်းႁႅင်ႈ ဢၼ်ၸိူဝ်းၼႆႉ ႁႅင်ႈၵႂႃႇမူတ်း ဢွၵ်ႇမႃးထႅင်ႈသွင်လုၵ်ႈၼႆၵေႃႈ ႁွင်ႈ ၼွင်ၸိူဝ်းၼႆႉ ႁႅင်ႈၵႂႃႇ ဢွၵ်ႇမႃးထႅင်ႈသၢမ်လုၵ်ႈၼႆၵေႃႈ ၼမ်ႉႁွင်ႈတၢၼ်ႇတၢၼ်ႇၼႆႉ ႁႅင်ႈၵႂႃႇ ဢွၵ်ႇမႃးထႅင်ႈသီႇလုၵ်ႈၼႆၵေႃႈ ၼမ်ႉလူင်ၼႆႉ ႁႅင်ႈၵႂႃႇ သႂ်ႇသႂ်ႇမႃးၵေႃႈ ဢွၵ်ႇမႃးထႅင်ႈၵေႃႈ ၼင်လိၼ်မိူင်းၼႆႉ ႁႅင်ႈႁဵတ်း ၼမ်ႉသမုတ်ႉတရႃႇၼႆႉၵေႃႈ ယွမ်းၵႂႃႇ ဢွၵ်ႇမႃးႁႃႈလုၵ်ႈႁူၵ်းလုၵ်ႈၸိူဝ်းၼႆႉ ၼမ်ႉသမုတ်ႉတရႃႇၼႆႉၵေႃႈ ႁႅင်ႈမူတ်းႁေၵေႃႈ ႁဵတ်းၼၼ်ၵေႃႈ ၵမ်ႇၽႃႇႁဝ်းၼႆႉ ႁႅင်ႈႁိူတ်ႇႁိူတ်ႇႁေၵေႃႈ ဢွၵ်ႇၵႂၼ်းၾႆးမႃးတိၵ်းတိၵ်း ႁႅင်ႈၼႃႇ။ ပေႃးၼၼ်ၵေႃႈ ၵၢင်ဝၼ်းၼႆႉ ဢွၵ်ႇၸဵတ်းလုၵ်ႈၼႆၵေႃႈ ၵမ်ႇၽႃႇၼႆႉ မၼ်းမိူၼ်ၸိူင်ႉယၢမ်းၽုၵ်ႈၼၼ်ႉၼေႃႈ ၾႆးၽုၵ်ႈလူင်းၵႂႃႇပႅတ်ႈ။ ဢမ်ႇၸႂ်ႈဝႃႈ ၵမ်ႇၽႃႇႁဝ်းလုၵ်ႈလဵဝ်လူႉၵူၺ်း၊ ပေႃးထိုင်ၶၢဝ်းၵမ်ႇၽႃႇလူႉၼၼ်ႉၼႆ သၸ်ႉၸဝလႃႇ 10,000 တိူၵ်ႈၼႆႉ ပဵၼ်ႁူမ်ႈၵၼ် လူႉႁူမ်ႈၵၼ်ဝႃႈ၊ သၸ်ႉၸဝလႃႇ 10,000 ဝႃႈ။ ၸင်ႇၵမ်ႇၽႃႇပွင်း 10,000 လုၵ်ႈၼႆႉ ပဵၼ်ၵေႃႈပဵၼ်ၸွမ်းၵၼ်၊ ၾႆးမႆႈၵေႃႈမႆႈၸွမ်းၵၼ်၊ လူႉၸွမ်းၵၼ်မူတ်းဢႃႉ 10,000 လုၵ်ႈဝႃႈၼႆ။ လၢႆလုၵ်ႈ။ ၽြႃးပဵၼ်ၸဝ်ႈၼႆႉ ႁေႃးဝႆႉ သၸ်ႉၸဝလႃႇ ဢၼၼ်ႇတၼႆႉ။ ဢူဝ်း သၸ်ႉၸဝလႃႇၼႆႉ မၼ်းမီးတီႈတိူၵ်ႈမၼ်း ၸွင်ႇမီး။ မီး ၶုၼ်ၽီၸဝ်ႈၼိုင်ႈ မႃးထၢမ်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၶႃႈ၊ ၵမ်ႇၽႃႇလေႃးၵၼႆႉ တီႈသုတ်းတီႈတိူၵ်ႈမၼ်း ၸွင်ႇမီးၶႃႈၼႆ မႃးထၢမ်ၽြႃး။ ၽြႃးပဵၼ်ၸဝ်ႈဝႃႈ မီး။ မၼ်းထၢမ် သၸ်ႉၸဝလႃႇ တိူၵ်ႈတိူၵ်ႈၼၼ်ႉ ၵႂႃႇဢဝ် ၸွင်ႇတေႁွတ်ႈလႆႈ။ ၽြႃးပဵၼ်ၸဝ်ႈဝႃႈ မၼ်းမီးတီႈတိူၵ်ႈမၼ်း။ ၶုၼ်ၽီၼၼ်ႉၼႃႇ ဢေႃႈ ၶႃႈႁပ်ႉၶၢမ်ႇၶဝ် မၼ်းမီးတီႈတိူၵ်ႈ။ ႁဵတ်းသင်လႄႈ ၶႃႈတေပႆႁပ်ႉၶၢမ်ႇၼႆ ၸၢတ်ႈၶႃႈပႆႇမႃးပဵၼ်ၶုၼ်ၽီၼၼ်ႉ ၶႃႈပဵၼ်ယသေႉ။ မၼ်းၸဝ်ႈပဵၼ်သင်။ ၶႃႈပဵၼ်ယသေႉ ၶႃႈၵျၢင်ႉၵမ်တြႃး ၶႃႈလႆႈၸၢၼ်ႇႁေ လမ်လိၼ်မိၼ်ၽႃႉလႆႈ။ ၶႃႈၼႆႉ မိၼ်လႆႈၽႂ်းဝႃႈၽႂ်းၼႆဝႃႈ ၼႂ်းလေႃးၵၼႆႉ ပဵၼ်ယသေႉမိၼ်ၽၢႆ။ ၸူဝ်ႈၽႅပ်ႉတႃလဵတ်းမိုဝ်းၼႆႉၵူၺ်း မၼ်းၵႂႃႇလႆႈၼိုင်ႈၵမ်ႇၽႃႇ၊ ၵမ်ႇၽႃႇတင်းၼမ်ဢႃႉ မၼ်းမိၼ်ပူၼ်ႉၵႂႃႇၼႆ။ ဢဝ်ဝႃႈ ႁိူဝ်းမိၼ်ၽႂ်းၼႆႉ မၼ်းၽႂ်းထၢၼ်ႇၸဝ်ႈ၊ မၼ်းတေၵႂႃႇတူၺ်းၵမ်ႇၽႃႇၼႆႉ လေႃးသၸ်ႉၸဝလႃႇၼႆႉ တေတိုၵ်းၵႃႈလႂ် မၼ်းၵႂႃႇတူၺ်း မိၼ် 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 ၵႂႃႇတေလႆႈ ဢမ်ႇၵိုတ်းဢမ်ႇလိုဝ်ႈ။ ပေႃးလူဝ်ႇၼွၼ်းၵေႃႈ လိုဝ်ႈၼွၼ်းၼိုင်ႈၵမ်းၼိုင်ႈၵမ်း ႁႂ်ႈၶိုၼ်းသိုပ်ႇလုၵ်ႉ ႁႂ်ႈၵႂႃႇတင်းဝၼ်းတင်းၶိုၼ်း ၵႂႃႇ ပေႃးလူဝ်ႇၵိၼ်ၵေႃႈၵိၼ် ပေႃးလူဝ်ႇၽၢႆႇၼွႆႉၽၢႆႇလူင် လုၵ်ႉ ၽၢႆႇၼွႆႉၽၢႆႇလူင် ၼိုင်ႈၵမ်း ႁႂ်ႈမိၼ်ၵႂႃႇတိၵ်းတိၵ်းၼႆႉ ၵႂႃႇ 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 ၵႂႃႇၼႆႉ ဢႃႇယုငွႆးၵႂႃႇသုတ်းပႅတ်ႈဝႃႈ ပႆႇႁၼ်သၸ်ႉၸဝလႃႇတိုၵ်းၼႆႉ ပႆႇႁၼ်ဝႃႈ။ ယဝ်ႉၵေႃႈၼႆလႄႈ ပေႃးသၸ်ႉၸဝလႃႇလူႉလႅဝ်ၼႆၼႆႉ ၽိင်ႈထုင်းၼိယႃႇမၼႆႉ သၸ်ႉၸဝလႃႇ 10,000 တိူၵ်ႈၼႆႉ မၼ်းလူႉၸွမ်းၵၼ် ပဵၼ်ၸွမ်းၵၼ်။ ပေႃးၾႆးလၢင်ႉၼႆၵေႃႈ လၢင်ႉၸွမ်းၵၼ်မူတ်းမူတ်း။ ယဝ်ႉ ပေႃးၾႆးလၢင်ႉၼႆၵေႃႈ မၢင်ပွၵ်ႈၵေႃႈ သမ်ႉတေမီး လူမ်းၶိုၼ်းလၢင်ႉ ၼေႃႈ။ ပေႃးၾႆးလၢင်ႉၼႆၵေႃႈ မိူင်းၽီႁူၵ်းပၢင်ႇၼၼ်ႉၼႆၵေႃႈ ၵႂႃႇမူတ်း ဢမ်ႇၵိုတ်းႁၢင်ႈဢႃႈ။ ၸိူဝ်းၵႂႃႇပဵၼ်ၽီၵေႃႈ ၶိုၼ်ႈမိူဝ်းမိူင်းသၢင် ႁဵတ်းၼႆ။ ပေႃးထိုင် လူမ်းလၢင်ႉၼႆၵေႃႈ သမ်ႉၶိုၼ်ႈၽႅဝ်မိူင်းသၢင် ၼေႃႈ။ ယဝ်ႉထိုင်မႃးၵမ်ႇၽႃႇၼႆႉ ပေႃးလူမ်းလၢင်ႉဢဝ်ၶိုၼ်ႈမႃး မၢင်ပွၵ်ႈၶိုၼ်ႈမႃးထႅင်ႈ ၼမ်ႉၶိုၼ်းထူမ်ႈ ယင်းၶိုၼ်းထူမ်ႈ ၼမ်ႉထူမ်ႈ ၼမ်ႉၼႆႉ သမ်ႉလုၵ်ႉၵႃႈလႂ်မႃးလႃႇ။ သၸ်ႉၸဝလႃႇ မၼ်းမႆႈၼႃႇၵေႃႈ ၼေႃႈ မၼ်းၵေႃႈႁိုင်ၼႃႇၵေႃႈ ဢၢႆၼမ်ႉၼႆႉ ၶိုၼ်းပဵၼ်မႃး ၼမ်ႉၼႆႉ ၶိုၼ်းမႃးၽွၼ်းၼႆႉ တူၵ်းႁႃႈယႃႇႁႃႈလူင် သိုင်ႈဝၼ်းသိုင်ႈၶိုၼ်းၼႆၵေႃႈ ၵမ်ႇၽႃႇႁဝ်းၼႆႉၵေႃႈ မၼ်းၵေႃႈပဵၼ်ၵွၼ်ႈၼမ်ႉလူင်ၵႂႃႇၵူၺ်း ႁဵတ်းၼႆ။ မၼ်း ၽွင်းမိူဝ်ႈၾႆးမႆႈၵမ်ႇၽႃႇၼၼ်ႉၼႆၵေႃႈ ၵႂႃႇ ဢၼ်ႇတရႃႇၵပ်ႈမၼ်း တင်းႁိုင်တင်းႁီး ၼေႃႈ။ ၽွင်းမိူဝ်ႈၵမ်ႇၽႃႇလူႉဝႆႉယူႇၼၼ်ႉၼႆၵေႃႈ လူႉႁဵတ်းၼႆ ပဵၼ်ႁႃႇလႁင်းလၢင်းလူင်ဝႆႉ မီးႁႅင်းၵေႃႈ ပဵၼ်ဢၼ်ႇတရႃႇၼိုင်ႈၵပ်ႈဢႃႈ ၵႂႃႇႁင်းမၼ်း 64 ဢၼ်ႇတရႃႇၵပ်ႈ ၵႂႃႇႁင်းမၼ်း။ ယဝ်ႉၽွင်းမိူဝ်ႈၼမ်ႉထူမ်ႈဢဝ်ၼႆၵေႃႈ ၽႅဝ်ထိုင်မိူင်းသၢမ် တတိယၸၼ်ႇၼႆႉ သတ်ႉတဝႃႇတင်းသဵင်ႈၼႆႉ လႆႈမိူဝ်းပဵၼ်သၢင်မူတ်းဢႃႈ။ သူၵေႃႈ ၼႆႉၵေႃႈ လႆႈမိူဝ်းပဵၼ်ၶုၼ်သၢင်မႃး မိူဝ်းပဵၼ်ၼင်ႇမႃး။ ပိူၼ်ႈၵေႃႈဝႃႈ ၶုၼ်သၢင်ၵေႃႈၼႃႇ ပိူၼ်ႈဝႃႈ ၼၢင်းသၢင်ၼႆႉ မီးပေႃႈ ၸွင်ႇမီး။ ၶုၼ်ၽီၼၢင်းၽီၼႆႉတႄႉ ပိူၼ်ႈဝႃႈ ၼၢင်းသၢင်ၼႆႉ ၸွင်ႇယၢမ်ႈငိၼ်း မီး သၢင်ၼႆႉ ၼေႃႈ ရူႇပလေႃးၵေႇ ပႃႇၼ ၶၼ်ႇထ တိတ်ႉတယၼ်ႇ ၼတ်ႉထိၼႆႉ ပေႃးၵႂႃႇပဵၼ်သၢင်ၼႆႉၼႆႉ မၼ်းၸိုဝ်ႈဝႃႈပဵၼ် မၼ်းမီးဢိတ်ႉထိလဵင်ႇပူင်းလဵင်ႇ မၼ်းဝႃႈ လႆႈပဵၼ်ၽၢင်ၵူၼ်းၸၢႆးၸိူင်ႉၼၼ်ၵေႃႈၼေႃႈ။ ၶုၼ်သၢင်ၼႆႉၵေႃႈ ၼၢင်းသၢင်ၼႆႉမီး လႆႈၵႂႃႇပဵၼ်ၶုၼ်သၢင်မူတ်း။ ၼၼ်ႉၵေႃႈ ဢၼ်ႇတရႃႇၵပ်ႈမၼ်း တင်းႁိုင်ႁိုင်ႁိႁိ ထိုင်တီႈဝႃႈ ၵမ်ႇၽႃႇလူင်ဢဝ်ၼႆႉ ၼေႃႈ မၼ်း ၽွင်းမိူဝ်ႈၾႆးမႆႈၵေႃႈ မၼ်းလႆႈႁိုင်ၵႂႃႇ 64 ဢၼ်ႇတရႃႇၵပ်ႈ။ ၽွင်းမိူဝ်ႈမၼ်းလူႉလႅဝ် ႁႃလႃႇႁင်းလၢင်းဝႆႉၵေႃႈ ႁိုင် 64 ဢၼ်ႇတရႃႇၵပ်ႈ။ ၽွင်းမိူဝ်ႈၼမ်ႉထူမ်ႈမူတ်းယဝ်ႉၼႆၵေႃႈ ၽွင်းမိူဝ်ႈၼမ်ႉတိုၵ်ႉယုပ်ႈၼၼ်ႉၼႆၵေႃႈ ႁိုင် 64 ဢၼ်ႇတရႃႇၵပ်ႈ။ လၢႆဢၼ်ႇတရႃႇၵပ်ႈ။ ပေႃးၼႆ ဢၼ်ႇတရႃႇၵပ်ႈၼႆႉ သမ်ႉမီးထိုင် ဢၢၼ်ႇလႃႇၼႆ ဢၼ်ႇတရႃႇၼႆႉ မၼ်းပွင်ႇဝႃႈ ဝူင်ႈၵၢင်မၼ်းၼႆႉ 64 ၵမ်း၊ ၵမ်းၶိုၼ်ႈၵမ်းလူင်း ဢႃႇယုၵူၼ်းၼေႃႈ ၶိုၼ်ႈၼႆႉ 64 ၵမ်းၼႆႉ ႁွင်ႉဝႃႈ ၼိုင်ႈဢၼ်ႇတရႃႇၵပ်ႈ။ ဢႃႇယုၵူၼ်းၼေႃႈ မၼ်းတေလုၵ်ႉတီႈ ဢသင်ႇၶေႇၼႆႉ ဢမ်ႇဢၢၼ်ႇလႆႈ လူင်း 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 တေႃႇထိုင် 10 ၶူပ်ႇ။ ပေႃးလုၵ်ႉ 10 ၶူပ်ႇ ၶိုၼ်ႈ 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 တေႃႇထိုင် ဢသင်ႇၶေႇ ဢၼ်ၼႆႉ ႁွင်ႉၼိုင်ႈဢၼ်ႇတရႃႇၵပ်ႈ။ ႁဵတ်းၼႆ ၶိုၼ်ႈလူင်း ၶိုၼ်ႈလူင်းၼႆႉ 64 ၵမ်းၼႆႉ ႁွင်ႉဝႃႈ 64 ဢၼ်ႇတရႃႇၵပ်ႈၼႆႉ ပဵၼ်ဢႃႇယုၵမ်ႇၽႃႇႁဝ်း ဢၼ်တိုၵ်ႉတႄႇတေႃႈလဵဝ်ၼႆႉ ၼေႃႈ။ သမ်ႇမုတ်ႉတထႃႇယီႇၵပ်ႈၼႆႉ ၵမ်ႇၽႃႇႁဝ်းၼႆႉ တိုၵ်ႉတႄႇ မၼ်းတေႁိုင် 64 ဢၼ်ႇတရႃႇၵပ်ႈ တေႃႈလဵဝ် ၽႅဝ်မႃးၼႂ်း 13 ဢၼ်ႇတရႃႇၵပ်ႈဝႆႉ ပၢၼ်ၽတ်ႉထၵမ်ႇၽႃႇၼႆႉ 13 ဢၼ်ႇတရႃႇၵပ်ႈ ၼေႃႈ တိုၵ်ႉၵိုတ်းယူႇထႅင်ႈ ဢၼ်ၵမ်ႇၽႃႇၼႆႉ ပႆႇလႅဝ်ငၢႆႈငၢႆႈၵေႃႈ ၼေႃႈ ၵမ်းဝႃႈ ၸဝ်ႈသုၶမ်းႁေႃး ၵမ်ႇၽႃႇတေလွင်ႈဝႃႈၼႆ မၼ်းၸိုဝ်ႈၸိူင်ႉၼၼ် ပႆႇငၢႆႈငၢႆႈ ပႆႇငၢႆႈငၢႆႈ တေႃႈလဵဝ် တိုၵ်ႉၽႅဝ်ဝႆႉ 13 ၵူၺ်း။ ဢႃႇယုၵူၼ်းၼၼ်ႉ တေလူင်း လူင်း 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 တေႃႇထိုင် 10 ၶူပ်ႇ၊ ပေႃးလုၵ်ႉ 10 ၶူပ်ႇ တေၶိုၼ်ႈ ၶိုၼ်ႈ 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 တေႃႇထိုင် ဢသင်ႇၶေႇ၊ ပေႃးလုၵ်ႉဢသင်ႇၶေႇ ၶိုၼ်ႈလူင်း လူင်း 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 တေႃႇထိုင် ဢႃႇယု 1000 ပီၵူၼ်းမႃး ဢရိမဵတ်ႉတေႇ တေပွင်ႇၶဝ်ႈၼၼ်ႉဝႃႈ။ ၵမ်ႈၽွင်ႈ တေပႂ်ႉဝႆႉ ဢရိမဵတ်ႉတေႇ မၼ်းၸိုင်လႃႈ။ ပေႃးၼႆ ဢသင်ႇၶေႇၼႆႉ သမ်ႉႁိုင်ၵႃႈႁိုဝ်ၼႆ ဢသိၼ်ႇၶေႇၼႆႉ မၼ်းဢၢၼ်ႇၼပ်ႉလႆႈ။ ၵူၺ်းၵႃႈ ၸဝ်ႈပၢႆးၼပ်ႉၶဝ် မႃးၼပ်ႉတူၺ်း ဢသင်ႇၶေႇၼႆႉ ပေႃးႁဝ်းတႅမ်ႈၼိုင်ႈၼႆ ၽၢႆႇလင်မၼ်း ပေႃးမီးတူင်ႇၺႃႉၼိုင်ႈလုၵ်ႈ ႁဝ်းဝႃႈ 10 ၸွင်ႇၸႂ်ႈ။ ပေႃးမီးသွင်လုၵ်ႈ 100၊ ပေႃးမီးသၢမ်လုၵ်ႈ 1000၊ ပေႃးမီးသီႇလုၵ်ႈ 10000 ၼေႃႈ။ ပေႃးမီးႁႃႈလုၵ်ႈ ပဵၼ် 100,000၊ ပေႃးမီးႁူၵ်းလုၵ်ႈ ပဵၼ် 1 လၢၼ်ႉ၊ ပေႃးမီး 140 လုၵ်ႈၼၼ်ႉ ႁွင်ႉဝႃႈ ၼိုင်ႈသင်ႇၶေႇဝႃႈ။ ဢႃႇယုၵူၼ်းႁဝ်း တေယၢဝ်းထိုင်ၼၼ်ႉၼႃႇ ယၢဝ်းႁႂ်ႈၽီ ၼေႃႈ။ ၼႆႉ 64 ဢၼ်ႇတရႃႇၵပ်ႈၼႆႉၼႄႇ ၵမ်ႇၽႃႇႁဝ်းၼႆႉ ၾႆးတေမႆႈႁေ သမ်ႉတေပဵၼ်ႁူဝ်လူႁၢင်ႈလင် 64 ဢၼ်ႇတရႃႇၵပ်ႈႁေ သမ်ႉတေၶိုၼ်းယွမ်းလူင်းဢႃႈ၊ ၼမ်ႉၼႆႉ တေၶိုၼ်းႁႅင်ႈလူင်း ႁႅင်ႈလူင်း ႁႅင်ႈလူင်း မၼ်းၸင်ႇတေၶိုၼ်းပဵၼ်မႃး ၵမ်ႇၽႃႇ ဢၼ်လႂ်ဢၼ်ၼၼ်ႉၼႃႇ ၸူဝ်ႈသၸ်ႉၸဝလႃႇ ဢၼ်လႂ်ဢၼ်ၼၼ်ႉ မၼ်းတေၶိုၼ်းပဵၼ်မႃး သၸ်ႉၸဝလႃႇ မိုၼ်ႇဢၼ်ၼႆႉ ၶိုၼ်းပဵၼ်မႃး ၼႆႉပဵၼ်ၼိယႃႇမ ၵမ်ႇၽႃႇ ဢၼ်ၽြႃးပဵၼ်ၸဝ်ႈႁေႃးမႃးၼႃႇ ဢဵၵ်ႉၵၺသုတ်ႈ ဝႃႈၼၼ်ႉၼႃႇ။ ယဝ်ႉၵေႃႈမႄႈ ၽွင်းမိူဝ်ႈၾႆးလၢင်ႉၵမ်ႇၽႃႇၼၼ်ႉၼႆႉ သတ်ႉတဝႃႇတင်းသဵင်ႈတင်းလၢႆ မိူဝ်ႈၵႆႈႁဝ်းၸဝ်ႈလၢတ်ႈဢဝ် မိူဝ်းၽႅဝ်မိူင်းသၢင် မိူဝ်းၽႅဝ်ၵၼ်လႃႈ မိူင်းသၢင် ဢၼ်ၽႅဝ်မိူင်းသၢင်ၵေႃႈမီး သၸ်ႉၸဝလႃႇ ၵူၼ်းမၢင်ၵေႃႉ သတ်ႉတဝႃႇမၢင်ၸိူဝ်းၼႆႉ ၽႅဝ်မိူင်းသၢင် သမ်ႉပဵၼ်ၵူၼ်းၸိူဝ်ႉႁိုဝ် ဢၼ်ၽႅဝ်လႆႈၼႆ ၵူၼ်းမိၵ်ႉသႃႇတိတ်ႉထိၼႆႉ ၵူၼ်းဢၼ်ပဵၼ်ဢုၵ်ႉသိတတိတ်ႉထိၶဝ် ဢၼ်ယူႇမႃး ၽြႃးပဵၼ်ၸဝ်ႈၽၢၼ်ႇသၢင်း ၼိမ်ႇမႃႇၼရတီႇ ဢၼ်ၶဝ်ၽၢၼ်ႇသၢင်း ၼိမ်ႇမႃႇၼဝႃႇတီႇ ဢၼ်ဝႃႈ ဢီႈသင်ၵေႃႈ ၽြႃးၽၢၼ်ႇသၢင်း ၽြႃးၽၢၼ်ႇသၢင်းၼႆ ၵူၼ်းၸိူဝ်းၼႆႉ ၶဝ်ၸိူဝ်းၼႆႉ ဢမ်ႇၽႅဝ်မိူင်းသၢင် ၶဝ်သမ်ႉယူႇ ဢဝ်ယူႇၽိတ်းဝႆႉၼႃႇ ယူႇၽိတ်းဝႆႉ ဢမ်ႇမီးၵုင်ႇၽြႃး ဢမ်ႇမီးၵုင်ႇတြႃး ဢမ်ႇမီးၵုင်ႇဢူႈမႄႈ ပေႃးတၢႆၵေႃႈ ယဝ်ႉဝႃႈ ႁၢႆၼမ်ႉႁၢႆသၢႆး ၶဝ်ယူႇၽိတ်းဝႆႉၸိူင်ႉၼႆ ဢီႈသင်ၵေႃႈဝႃႈ ၽြႃးၽၢၼ်ႇမႃး ဢီႈသင်ၵေႃႈ ၽြႃးၽၢၼ်ႇမႃး ထႃႇဝရႃႉၽၢၼ်ႇမႃး ယေႇသုၽၢၼ်ႇမႃး ဢၼ်ယူႇၸိူင်ႉၼႆၼႆႉ ၶဝ်ၵႂႃႇတူၵ်းငရၢႆးၼႆၵေႃႈ ၶဝ်ဢမ်ႇၸွတ်ႇလႆႈ။ ပေႃးၼႆ ၶဝ်သမ်ႉၵႂႃႇလႂ်လႃႇ။ ၸိူဝ်းဢၼ်ပိူၼ်ႈတူၵ်းငရၢႆးၸိူဝ်းၼၼ်ႉၵေႃႈ ပိူၼ်ႈမီးၵုသူဝ်ႇႁေလႄႈ ပိူၼ်ႈလွတ်ႈငရၢႆးမႃး။ ၵုသူဝ်ႇ ဝၼ်းလင်ၶဝ် ဢွၼ်ၶဝ်လွတ်ႈငရၢႆး မႃးပဵၼ်ၵူၼ်း ၶဝ်မႃးၵျၢင်ႉၵမ်တြႃး မႃးၵမ်သိၼ်ႁဵတ်းတႃႇၼ ႁွတ်ႈမိူင်းၽီ ႁွတ်ႈမိူင်းသၢင် ပိူၼ်ႈလွတ်ႈမူတ်း။ ဢၼ်ပဵၼ်မိၵ်ႉသႃႇတိတ်ႉထိၸိူဝ်းၼႆႉ ဢမ်ႇလွတ်ႈဝႃႈ ဢေၵၺသုတ်ႈၼႆႉဝႃႈ။ ၵွပ်ႈသင် ၶဝ်ယုမ်ႇၽိတ်းဝႆႉဢိူဝ်ႈ။ ၶဝ်ယင်းဝႆႉ ၶဝ်ၸိူဝ်းၼႆႉဢမ်ႇလွတ်ႈ။ ၶဝ်သမ်ႉလႆႈႁဵတ်းသင် ၶဝ်လႆႈၶၢႆႉၵႂႃႇငရၢႆးတၢင်ႇတီႈဝႃႈ။ တူၺ်းလူး ၵၢမ်ႇၼႆႉလီဢၢမ်းဢိူဝ်ႈ။ လႆႈၶၢႆႉၵႂႃႇငရၢႆးတၢင်ႇတီႈ တီႈသၸ်ႉၸဝလႃႇ ဢၼ်ၾႆးမႆႈၼၼ်ႉ ၶဝ်လႆႈၶၢႆႉၵႂႃႇၵေႃႈ ပုၼ်ႈႁင်းၵူၺ်းဝႃႈ တူၺ်းလူး။ ယုမ်ႇၽိတ်းဢၼ်ဝႃႈၼၼ်ႉ မၼ်းငၢႆႈငၢႆႈၼႃႇ။ တႄႇဝႃႈ ၵႃႇယၵမ်ႇၼႆႉ မၼေႃးၵမ်ႇၼႆႉ ဢၼ်လႂ်တၢင်းၽိတ်းယႂ်ႇၼႆႉ ဢၼ်ဝႃႈ မၼေႃးၵမ်ႇၼႆႉ တၢင်းၽိတ်းယႂ်ႇၼႆႉ ၽြႃးပဵၼ်ၸဝ်ႈႁေႃးဢၼ်ၼႆႉ။ ၵူၼ်းဢၼ်ၽိတ်းပိၼ်ႇသၼၼ်ႇတရိယၵမ်ႇ ဢဝ်ၽြႃးပဵၼ်ၸဝ်ႈ လိူတ်ႈၸိုမ်ႉ ၸဵပ်းၽေးၵိူင်းသင်ႇၶႃႇ ဢဝ်ပေႃႈတၢႆ ဢဝ်မႄႈတၢႆ ဢဝ်ရႁၼ်းတႃႇတၢႆ ဢၼ်ၼႆႉမၼ်းၽိတ်းၵႃႇယၵမ်ႇ လႆႈၵႂႃႇတူၵ်းဢဝီႇၸိ။ ၵူၺ်းၵႃႈ ၵူၼ်းဢၼ်ၽိတ်းပိၼ်ႇသၼၼ်ႇတရိယၵမ်ႇၼႆႉ ပေႃးၾႆးတေမႆႈၵမ်ႇၽႃႇ ပီတေမႃးၼႆ မၼ်းလွတ်ႈဢႃႈ။ ၵူၼ်းၵေႃႉၼၼ်ႉ ၾႆးတေမႆႈၵမ်ႇၽႃႇ မိူဝ်ႈၽုၵ်ႈၼႆႉ မိူဝ်ႈၼႆႉမၼ်းလွတ်ႈဢႃႈ။ ဢၼ်ၽိတ်းပိၼ်ႇသၼၼ်ႇတရိယ ဢဝ်ၵႃႇယၵမ်ႇႁႂ်ႈၽိတ်းၼႆႉ ဝၸီႇၵမ်ႇ ဢၼ်ယုမ်ႇၽိတ်းဝႆႉၼၼ်ႉတႄႉ ဢမ်ႇလွတ်ႈဝႃႈ တူၺ်းလူး။ ယုမ်ႇဝႃႈ ဢီႈသင်ၵေႃႈ ၽြႃးပဵၼ်ၸဝ်ႈၽၢၼ်ႇမႃး ၽြႃးပဵၼ်ၸဝ်ႈတေမႃးၽူတ်ႇႁဝ်း ၽြႃးပဵၼ်ၸဝ်ႈတေမႃးၶျွတ်ႈႁဝ်းၼႆ ဢိင်ပိုင်ႈတူဝ်ၸဝ်ႈၵဝ်ႇ ႁႂ်ႈၵႂႃႇဢိင်ပိုင်ႈၸိူင်ႉၼၼ်ၼႆ ဢၼ်ၼႆႉတႄႉ ဢမ်ႇလွတ်ႈလႆႈငရၢႆးဝႃႈ။ ယူႇလႆႈမၢင်ၸိူဝ်း တေမႃးႁူၺ်းဝႃႈ မႃးၽႃႇသႃႇႁဝ်းလႄႈ ၽြႃးႁဝ်းလႄႈ တေမႃးၵႄႇသူ တေမႃးၶျွတ်ႈသူၼႆ ဢလၵႃး ဢလၵီးၵေႃႈ မၼ်းၶျွတ်ႈလႆႈ။ ႁဝ်းလူဝ်ႇႁဵတ်းဢဝ်ႁင်းႁဝ်း ၸွင်ႇၸႂ်ႈ။ ၼႆႁဝ်းလူဝ်ႇယုမ်ႇဢၼ်ၼႆႉ ၼႆႉပဵၼ် ဢၵ်ႉၵၺသုတ်ႈၼေႃႈ ၽြႃးပဵၼ်ၸဝ်ႈႁေႃးမႃး။ ၸိူဝ်းၼၼ်ႉတႄႉ တေလႆႈၶၢႆႉၵမ်ႇၽႃႇ တီႈဢၼ် လေႃးၵၼ်ႇတရၵ်ႉၼႆႉ ၶဝ်လႆႈၵႂႃႇယူႇၼႂ်းၵႄႈၵမ်ႇၽႃႇ ၽႆးမႆႈၼၼ်ႉ ၵႂႃႇတူၵ်းငရၢႆးၼၼ်ႉ ထႅင်ႈဢၼ်ၼိုင်ႈ ဝႃႈၸိူင်ႉၼႆ။ ဝႃႈ မၼေႃးၵမ်ႇၼႆႉ တၢင်းၽိတ်းမၼ်းယႂ်ႇႁေ ၵႃႇယၵမ်ႇၼၼ်ႉ ၽြႃးပဵၼ်ၸဝ်ႈႁေႃးပဵၼ်ဢၼ်ၼႆႉ။ ယဝ်ႉၵေႃႈမႄႈ 64 ဢၼ်ႇတရၵပ်ႈ ၼေႃႈ၊ 64 ဢၼ်ႇတရၵပ်ႈၼႆႉ ၵမ်ႇၽႃႇလူႉလႅဝ်၊ ထႅင်ႈ 64 ဢၼ်ႇတရၵပ်ႈၼႆႉ ၵမ်ႇၽႃႇၼႆႉ ႁူဝ်လူဝ်ႇႁၢင်ႈလၢင်ႉပၢင်ႇပလိုဝ်ႈဝႆႉ သၸ်ႉၸဝလႃႇမိုၼ်ႇတိူၵ်ႈၼႆႉ။ ယဝ်ႉ 64 ဢၼ်ႇတရၵပ်ႈၼႆႉၼႆႉ ၽူၼ်တူၵ်းႁေလႄႈ ၼမ်ႉထူမ်ႈပႅတ်ႈမူတ်းဢႃႈ၊ သၸ်ႉၸဝလႃႇဢၼ်ပၢင်ႇပလိုဝ်ႈၼၼ်ႉ ပဵၼ်ၼမ်ႉမူတ်း။ တႃႇၼမ်ႉတေယွမ်းၵေႃႈ သမ်ႉႁိုင်ၵႃႈႁိုဝ်ၼႃႇ၊ 64 ဢၼ်ႇတရၵပ်ႈ ႁိုင်ၵႃႈႁိုဝ်။ မၼ်းမီးသီႇဢၼ်ၼႃႇ။ ပေႃးဝႃႈၼမ်ႉၼၼ်ႉ ယုပ်ႈၵႂႃႇမူတ်းယဝ်ႉၼႆၵေႃႈ မၼ်းၸင်ႇပဵၼ်မႃး ၸူဝ်ႈဢၼ်ၸင်ႇမႃးပဵၼ်လိူၼ်ၼေႃႈ လၢဝ်ဢၼ်ၼႅၵ်ႈၶၢတ်ႈ မၼ်းၸင်ႇပဵၼ်မႃး ၸူဝ်ႈၵမ်ႇၽႃႇၸိူဝ်းၼႆႉ။ ဢၼ်ၼၼ်ႉၵေႃႈ ႁိုင် 64 ဢၼ်ႇတရၵပ်ႈ။ ပေႃးဝႃႈဢၼ်ၼၼ်ႉ တဵမ်ယဝ်ႉၼႆၵေႃႈမႄႈ ၸိူဝ်းဢၼ်တၢႆၵႂႃႇပဵၼ်သၢင်ၼၼ်ႉၼႆ ၶဝ်ႁဵတ်းသင်ၼႆ ဢသၢၵ်ႈၶဝ်ၵေႃႈသဵင်ႈဢႃႈ ဢၼ်ပဵၼ်သၢင်ၵမ်ႈၽွင်ႈၼႆႉ ၼေႃႈ ၶဝ်ၵေႃႈ တၢႆၽဝသၢင်ႁေ မႃးၽုတ်းပေႃႇမိူင်းၵူၼ်း ပႆႇမႃးတေသၼ်ႇထေႇ မႃးတေသၼ်ႇထေႇၼႂ်းတွင်ႉ ဢုပပတိပဝၼႃႇ ၶဝ်မႃးပရုပ်ႉၼႆ မႃးပဵၼ်တူဝ်ၵမ်းလဵဝ်ဢႃႈ။ တႃႇတေတေသၼ်ႇထေႇၼၼ်ႉ မၼ်းမီးလၢႆမဵဝ်းလႄႈၼေႃႈ။ ၵမ်ႈၽွင်ႈတေၼႂ်းၵူင်တွင်ႉၵေႃႈမီး၊ ၵမ်ႈၽွင်ႈတေၼႂ်းၶႆႇၵေႃႈမီးၼေႃႈ။ သလႃႇပုၸၼေႃႈ တေၼႂ်းၶႆႇၵေႃႈမီး၊ ဢၼ်ႇတၸၼေႃႈ တေၼႂ်းၶႆႇၼႃႇ သလႃႇပုၸ ႁိုဝ် ၼေႃႈ ဢုပပတိ ပတိသၼ်ႇထေႇၼၼ်ႉၼႆႉ ၽရုပ်ႉၼႆႉ ၽုတ်းပေႃႇၵမ်းလဵဝ်ဢႃႈ။ မၢင်ၸိူဝ်းၼႆႉၵေႃႈ တေၼႂ်းၵူမ်ႇၼႂ်းငႂ်ႈၸိူဝ်းၼၼ်ႉၵေႃႈမီး၊ သၼ်ႇထေႇၼႆႉၵေႃႈမီးသီႇမဵဝ်း၊ ၵမ်ႈၽွင်ႈတေၼႂ်းၶႆႇ ၵမ်ႈၽွင်ႈတေၼႂ်းတွင်ႉ ၼေႃႈ တေၼႂ်းထူင်တွင်ႉ၊ ၵမ်ႈၽွင်ႈၼႆႉ ၽုတ်းပေႃႇၵမ်းလဵဝ်၊ ၵမ်ႈၽွင်ႈၵေႃႈတေတီႈဢုင်ဝႃႈသင်ဝႃႈၸိူဝ်းၼႆႉ မိူၼ်ၸိူင်ႉတိုၵ်းလိူၼ်ႁႃႉ ယွမ်ႇၼဵတ်းႁႃႉၸိူဝ်းၼႆႉ ၵေႃႈတေပဵၼ်ယုင်းၸိူဝ်းၼၼ်ႉ ၶဝ်တေၸိူဝ်းၼၼ်ႉၼႃႇ။ ၼႆႉ ဢၼ်တေမႃးပဵၼ်ၵူၼ်းၵမ်ႇၽႃႇႁူဝ်ပိုင်းၼၼ်ႉၼႆႉ လုၵ်ႉတီႈသၢင်လူင်းမႃး လုၵ်ႉၵႃႈလႂ်မႃး။ ၵွပ်ႈၼႆ တႆးႁဝ်းၵေႃႈဝႃႈ သၢင်ၵေႃႇၽႃႉ လႃႉၵေႃႇမိူင်း ဝႃႈၼၼ်ၼႃႇ။ ပေႃးၼႆ သၢင်ၸိူဝ်းၼၼ်ႉ သမ်ႉလုၵ်ႉၵႃႈလႂ်မႃး၊ ၶဝ်ၵေႃႈလုၵ်ႉတီႈၵူၼ်းၼႆႉၵႂႃႇၵေႃႈ သမ်ႇသရႃႇၼႆႉ မၼ်းယၢဝ်းၼႃႇ၊ ႁဝ်းလူဝ်ႇပွင်ႇၸႂ်ၼႆႉ မၼ်းၸိုဝ်ႈဝႃႈ သၢင်မႃးၽၢၼ်ႇပဵၼ်ၵူၼ်းၸႂ်ႈ။ သၢင်ၸိူဝ်းၼႆႉၵေႃႈ မိူဝ်ႈၵမ်ႇၽႃႇလွင်ႇ ၵမ်ႇၽႃႇလူႉၼၼ်ႉ ၶဝ်ၵေႃႈႁဵတ်းၵၢၼ်လီၵုသူဝ်ႇ ႁႂ်ႈၽႅဝ်မိူဝ်းမိူင်းသၢင်၊ လုၵ်ႉတီႈၼၼ်ႈ ဢႃႇယုၶဝ်မူတ်း ၵမ်ႇၽႃႇၵေႃႈ ၶိုၼ်းတင်ႈမႂ်ႇယဝ်ႉၼႆ ၶဝ်ၵေႃႈ ပရုပ်ႉတၢႆၽဝသၢင်ႁေ ၽလိုတ်ႉၼႆ မႃးပေႃႇမိူင်းၵူၼ်းၼေႃႈ။ မိူဝ်ႈၼၼ်ႉၼႆ ဢၼ်ပဵၼ်ၵူၼ်းၵမ်ႇၽႃႇႁူဝ်ပိုင်း ဢၼ်သၢင်မႃးတႄႇမိူင်းၵူၼ်းၼႆႉၼႆ ၶဝ်ၵေႃႈမီးတူဝ်ၶဝ်ၼႆႉလႅင်းဢိူဝ်ႈ၊ တူဝ်ၶဝ်ၼႆႉဢွၵ်ႇငဝ်းလႅင်း၊ တူဝ်ၶဝ်ၼႆႉပဵၼ်သင် မိူၼ်ၸိူင်ႉ ၸိူဝ်းဢၼ်တၢႆၵႂႃႇပဵၼ်ၽီ ၵႂႃႇပဵၼ်သၢင်ၼၼ်ႉၼႆ တူဝ်ၶဝ်ၼႆႉမၼ်းဢွၵ်ႇငဝ်းလႅင်းဢိူဝ်ႈ။ ၶဝ်လုၵ်ႉတီႈၽဝသၢင်လူင်းမႃးမိူင်းၵူၼ်းၵေႃႈ ၶဝ်ၵေႃႈဢွၵ်ႇငဝ်းလႅင်း၊ တူဝ်မဝ်ၸႂ်မဝ် ၶဝ်မိၼ်လႆႈဢိူဝ်ႈ။ ၶဝ်ႁဵတ်းႁိုဝ်လႆႈ၊ ၶဝ်မိၼ်လႆႈ၊ ၶဝ်ယူႇၼိူဝ်ၵၢင်ႁၢဝ်ၵူၺ်း၊ ၶဝ်မိၼ်လႆႈ၊ ဢမ်ႇမီးပိၵ်ႇသေတႃႉ ၶဝ်မိၼ်လႆႈ။ ၵူၺ်းၵႃႈ ထိုင်တီႈဝႃႈ ၵမ်ႇၽႃႇၼႆႉ ၾႆးမႆႈႁေလႄႈ မၼ်းၵိုတ်း လွၼ်ႉမၼ်းမွၼ်းမၼ်းၵူၺ်းလႄႈ ထိုင်တီႈဝႃႈ ၼမ်ႉၼႆႉႁႅင်ႈၵႂႃႇၼႆ ၼင်လိၼ်မိူင်းၼႆႉဢွၵ်ႇမႃး။ ဢီႈသင်ဢွၵ်ႇမႃး၊ ၼင်လိၼ်မိူင်းၼႆႉ ပေႃႇမႃးႁေ သၢင်ၵွင်ႈ ႁဝ်းတေဝႃႈသၢင်သင်၊ သၢင်သေႃးလေႃးၼႆယဝ်ႉ ႁဝ်းတေဝႃႈ သၢင်သင်။ သၢင်သေႃးလေႃးၼႆႉ မၼ်းဝႃႈသင်ဢေႃႈၼႆ ၶႆႇဢွၼ်ႇၼႆႉ ပဵၼ်ၶႆႇဢွၼ်ႇၼၼ်ႉၼႃႇ ပဵၼ်သင်ဢေႃႈ မၼ်းယဵၼ်လႆႈႁေ သမ်ႉႁွမ်ၼႃႇဝႃႈ ႁွမ်ၼႃႇ။ မၼ်းၵေႃႈတီႉႁေလႅမ်ႉတူၺ်း မၼ်းသေႃးလေႃးၼၼ်ႉၼေႃႈ၊ ႁွင်ႉဝႃႈသၢင်သေႃးလေႃး၊ ၵူၼ်းသေႃးလေႃးၵေႃႈႁဝ်းဝႃႈၼေႃႈ။ ၵေႃႈတီႉႁေလႅမ်ႉတူၺ်း သမ်ႉဝၢၼ်ၵႄႈဝႃႈ၊ ဢူဝ်း ဝၢၼ်ၽႅဝ်ၼႆႉ ဢဵၼ်သဵၼ်ႈႁဵင်သဵၼ်ႈၼႆႉ တဵၼ်ႈၵႂႃႇမူတ်းဝႃႈ၊ ပေႃးလႆႈၵိၼ်ဢၼ်ၼၼ်ႉ ပဵၼ်ဢၼ်ၼၼ်ႉ မႃးၵိၼ်လႅမ်ႉတူၺ်း ဢလူဝ်း ၶႅမ်ႉၵႄႈႁေ မၼ်းယဵၼ်လႆႈ လႅမ်ႉၵိၼ်ႁေ ၵႃႈၼႃႈတႆးၵေႃႉ သူၵိၼ်တူၺ်းၵႄႈၵႃႈ ၸႂ်ႈႁႃႉ ၸႂ်ႈႁႃႉ ၵဝ်ၵေႃႈလႅမ်ႉၵိၼ် မႂ်းၵေႃႈလႅမ်ႉၵိၼ် ၵေႃႈ ၶဝ်ၵေႃႈလူင်းမႃးယူႇၼိူဝ်လိၼ် မၼ်းၸင်ႇမႃးၵိၼ်သွင်သၢမ်ဝၼ်းၵေႃႈ မၼ်းၸင်ႇဢၢၼ်း တင်းႁိုင်တင်းႁီး ၶဝ်ၵေႃႈဢႃႇယုယၢဝ်း ဢသင်ႇၶေႇ ဢႃႇယုၶဝ်ၵေႃႈ လႅမ်ႉၵိၼ် လႅမ်ႉၵိၼ် ၵဝ်ၵေႃႈၵိၼ် မႂ်းၵေႃႈၵိၼ် ၼႆ ၸပ်းယိၼ်း ၶႂ်ႈၵိၼ်တိၵ်းတိၵ်းဢႃႈ။ မိူဝ်ႈၵူႈပွၵ်ႈတႄႉ ၶဝ်ယူႇၼႂ်း မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႆႉ ဢမ်ႇၵိၼ်သင် ၶဝ်ယူႇၸွမ်းပီႇတိဝႃႈ။ ယူႇၸွမ်းသင်။ မိူဝ်ႈၶဝ်ယူႇမိူင်းသၢင်ၵေႃႈ ၶဝ်ဢမ်ႇၵိၼ်သင်၊ ၶဝ်ယူႇၸွမ်းပီႇတိ ၽႃႇသႃႇႁႃႇရ ဢၼ်ဝႃႈၼၼ်ႉ ၶဝ်ယူႇၸွမ်းပီႇတိ ႁႂ်ႈဢိမ်ႇၶဝ်ႈဢႃႈ။ ယူႇလႆႈ မၢင်ပွၵ်ႈ ယေႃးၵီႇၶဝ် ပေႃးၼင်ႈတြႃးမႃး ၸူမ်းၸႂ်ၸူမ်းၶေႃးမႃးၼႆ လူမ်းတွင်ႉမႆႈၶဝ်ႈၼႆႉ ဢမ်ႇမီး။ ၸိူင်ႉၼၼ် ပဵၼ်ပီႇတိ ၵိၼ်ပီႇတိဝႃႈၼၼ်။ ႁွင်ႉဝႃႈ ၵိၼ်သင်ၼေႃႈ၊ ၵိၼ်ပီႇတိ။ သင်မိူဝ်ႈၵွၼ်ႇၼၼ်ႉ ၵူၼ်းမႃးတႄႇၼိူဝ်ၵမ်ႇၽႃႇႁူဝ်ပိုၼ်းၼႆႉ ၶဝ်ၵိၼ်ပီႇတိ ၵႂႃႇ ဢၢႆႈသလေႃႉၼၼ်ႉ ၵႂႃႇၵိၼ်လိၼ်ၼၼ်ႉၼႃႇ ၵႂႃႇၵိၼ်ၼိူဝ်ႉမၼ်းၵႂႃႇ ဢသီႇဢၼိတ်ႉၼၼ်ႉ ၵႂႃႇၵိၼ်ၶႆမၼ်းၼိူဝ်ၼၼ်ႉၼႃႇ လႅမ်ႉၵိၼ်ၼႆႉ ဝၢၼ်ၼႃႇ ဢဵၼ်ၼႆႉ ႁဵင်သဵၼ်ႈၼႆႉ သမ်ႉပေႃးႁူႉဢယႃႇသၢင်ႇမူတ်းဝႃႈ ဝၢၼ်တၼ်းၼၼ်ႉဝႃႈ။ ဢလူဝ်း ၵေႃႈမႆႈၸိူဝ်း လူင်းမႃးတႄႇပဵၼ်သၢင်ႈ မႃးတႄႇပဵၼ်မိူင်းၵူၼ်းၼႆႉၵေႃႈ ၼမ်မႃး ၼမ်မႃး ဢွၼ်ၵၼ်ၵိၼ်ၼေႃႈ ၵိၼ်ၼႆၵေႃႈ မၼ်းသမ်ႉဢိမ်ႇလႆႈ ၵိၼ်ၼမ် ၵိၼ်ၼမ် တႄႉတႄႉၵေႃႈ လိုၼ်းလၢႆးဝၢႆးမႃး တူဝ်ၶဝ်ၼႆႉ ၼၵ်းမႃး မိၼ်လႆႈဢႃႈ မိၼ်လႆႈဢႃႈ တူဝ်ၶဝ်ၼၵ်းမႃး။ မိူဝ်ႈၸဝ်ႉတႄႉၵေႃႈ ၶဝ်ဢမ်ႇမီး ႁူးၽၢႆႇၼွႆႉၽၢႆႇလူင် ဢမ်ႇမီး။ ပေႃးၵိၼ်ၼႆၵေႃႈ လူဝ်ႇမီးဢၼ်ဢွၵ်ႇၼႆ ၽၢႆႇၼွႆႉ ႁူးၽၢႆႇၼွႆႉၽၢႆႇလူင်ၼႆၵေႃႈ ပေႃႇမႃးမိူဝ်ႈၼၼ်ႉဝႃႈႁေး။ ၸိူင်ႉလူဝ်ႇပဵၼ်ၵူၼ်းၸၢႆးၵေႃႈ ပဵၼ်ၵူၼ်းၸၢႆး၊ ၸိူင်ႉလူဝ်ႇပဵၼ်ၵူၼ်းယိင်းၵေႃႈ ပဵၼ်ယိင်း၊ ႁူႉမႃးၵႃႈၼၼ်ႉ ပဵၼ်ၵူၼ်းၸၢႆးၵူၼ်းယိင်းၼႆၵေႃႈမႄႈ။ မိူဝ်ႈပဵၼ်သၢင်ၼႆႉ မၼ်းမီးဢင်ႇၵႃႇလၵ်ႉၶၼႃႇမၼ်းၼႄႇ။ ၼႆႉ ၵေႃႉၼႆႉပဵၼ်ၵူၼ်းၸၢႆး ၵေႃႉၼႆႉပဵၼ်ၵူၼ်းယိင်းၼႆၵေႃႈ ၵိၼ်ၼၼ်ႉၼႆၵေႃႈ တူဝ်ၶဝ်ၼႆႉၼၵ်းမႃး ငဝ်းတူဝ်ၶဝ်ၵေႃႈႁၢႆၵႂႃႇ လပ်းသိင်ႇၵႂႃႇၼႆ ၶဝ်ၵူဝ် ၵႃႈၶဝ်တေထိုင်ၼႆၼႆႉ ၵၢမ်ႇၶဝ်လီၽွင်ႈမိူဝ်ႈၼၼ်ႉၼႆႉ သၸ်ႉၸဝႃႇလႃႇၼႆႉ ပၼ်ႇဢႃႈပၼ်ႇၶိုၼ်းၼႆႉ လႅတ်ႇလုၵ်ႈၼိုင်ႈ ဢၼ်ႁဝ်းႁၼ်ယူႇတီႈလဵဝ်ၼႆႉ ဢွၵ်ႇမႃးပၼ်။ ဢေႃႈ ငဝ်းလႅင်းၼႆႉ ဢွၵ်ႇမႃးၼႆႉ ၶဝ်မီးၸႂ်ႁတ်းႁၢၼ် ၶဝ်ႁွင်ႉ လႅတ်ႇၼႆႉၵေႃႈ ႁွင်ႉဝႃႈ သုရိယၼႆႉ ပွင်ႇဝႃႈ ႁတ်းႁၢၼ် ဢၼ်လႅတ်ႇၼႆႉမႃး။ ယွၼ်ႉပိူဝ်ႈၼၼ်ၵေႃႈ ၵၢင်ဝၼ်းၼႆႉ တူၵ်းလပ်းလွႆၵႂႃႇ လပ်းသိင်ႇၼႆႉ ဢီႈသင်တေမႃးလႅင်းပၼ်ႁဝ်း ၵၢမ်ႇၵူၼ်း ႁူဝ် ၵမ်ႇၽႃႇႁူဝ်ပိုင်းၼၼ်ႉ လိူၼ်ၼႆႉဢွၵ်ႇမႃးပၼ်။ ဢီႈသင်ဢွၵ်ႇမႃးပၼ်။ လိူၼ်လၢဝ်ၸိူဝ်းၼႆႉ ပဵၼ်မႃးၵေႃႈ မၼ်းၸိုဝ်ႈၽြႃးၽၢၼ်ႇၼႃႇ၊ မၼ်းပဵၼ်ၵၢမ်ႇႁဝ်းႁဵတ်းပဵၼ်မႃး။ ၵၢမ်ႇၵူၼ်း ၵမ်ႇၽႃႇႁူဝ်ပိုင်း ၵၢမ်ႇႁဝ်းတေႃႈလဵဝ်ၼႆႉ ႁဵတ်းပဵၼ်လႄႈ ထိုင်ၶိင်ႇ ၵၢင်ဝၼ်းတူၵ်းၵေႃႈ လိူၼ်ဢွၵ်ႇမႃးၼႆႉ ၵၢင်ၸႂ်ၶဝ်ၼၼ်ႉ တဵမ်ထူၼ်ႈလႄႈ မိူဝ်ႈၵွၼ်ႇၼႆႉ ၶဝ်ႁွင်ႉလိူၼ်ၼႆႉဝႃႈ သၼ်ႇတႃႉၼႆႉ ႁွင်ႉဝႃႈ လုၵ်ႉတီႈသၼ်ႇတႃႉႁေၵေႃႈ တေႃႈလဵဝ် ၸင်ႇႁွင်ႉဝႃႈပဵၼ်ၸၼ်ႇတႃႇၼႆၼၼ်ႉၼႃႇ။ ၼႆႉ ၵၢင်ၸႂ်ၶဝ်ၼႆႉတဵမ်မႃး ၸိူင်ႉၼၼ်ၵေႃႈ ၶဝ်ၵေႃႈပဵၼ်ႁၢင်ႈၽၢင်ၶဝ်ၼႆႉ ၵွႆး ၼၵ်းၼႃပႃးပၢၼ်မႃးတိၵ်းတိၵ်း မီးႁူးၶီႈႁူးယဵဝ်ႈမႃး လူဝ်ႇၵိၼ်လူဝ်ႇထွၵ်ႇ လူဝ်ႇၵိၼ်လူဝ်ႇထွၵ်ႇ ႁဵတ်းၼႆၵေႃႈ ႁူႉမႃး ၵေႃႈပဵၼ်ၵူၼ်းၸၢႆး မိူဝ်ႈပဵၼ်ၵူၼ်းယိင်း ႁဝ်းဢမ်ႇမိူၼ်ၵၼ်လႃႇၼႆၼႆၵေႃႈ ပေႃးမႃးတူၺ်းၺႃးၵၼ်ၵေႃႈ ၸႂ်တၼ်ႇႁႃႇရႃႇၵ ဢၼ်ၼိုင်ႈမီးဝႆႉ ဢၼုသယၵိလေႇသႃႇၼၼ်ႉ ၽုတ်းမႃး ၵူၼ်းၸၢႆးၵူၼ်းယိင်းၵေႃႈ ၵျိူၵ်ႈၵၼ်မႃး မိုတ်ႈၵၼ်မႃး ႁၵ်ႉၵၼ်မႃး မေႃႁဵတ်းၵၢၼ်ၸွမ်းၽွၵ်ႈၵၼ်မႃး ၸိူင်ႉၼႆၵေႃႈ ပဵၼ်ၵူၼ်းမႃး ႁႂ်ႈၽႄႈမႃး ႁဵတ်းၼႆ ၵမ်ႇၽႃႇႁဝ်းၼႆႉ ႁဵတ်းၼႆပဵၼ်မႃးဝႃႈ။ ၼႆႉ ၶိုၼ်ႈယႂ်ႇ ၶိုၼ်ႈယႂ်ႇမႃးၼႆႉ သမ်ႇဝုတ်ႉတထႃႇယိၵပ်ႉ ၼေႃႈ ဝိဝုတ်ႉတထႃႇယိၵပ်ႉၼႆႉ မၼ်းပဵၼ်ၵၢပ်ႈပၢၼ် ၵမ်ႇၽႃႇႁဝ်းၼႆႉ တိုၵ်ႉႁိူင်းၶိုၼ်ႈမႃးတိၵ်းတိၵ်းဢႃႈ။ လႆႈမႃး 13 ဢၼ်ႇတရႃႇၵပ်ႉဢႃႈ။ လၢႆဢၼ်ႇတရႃႇၵပ်ႉ 13 ၼေႃႈ 64 ႁေ 13 ႁေ မႃးထွၼ်ၼၼ်ႉၵေႃႈ ႁႃႉ ၶိုၼ်ႈတူဝ် 51 ဢၼ်ႇတရႃႇၵပ်ႉ ၵမ်ႇၽႃႇၸင်ႇတေလႅဝ်ၼႆၼေႃႈ။ ပႆႇလႅဝ်ငၢႆႈငၢႆႈၼႃႇ။ ၼႆႁႃႉလႄႈ မၼ်းပဵၼ် ပေႃးၼၼ်ၵေႃႈ ဢုတုၼိယႃႇမၼႆႉ မၼ်းပဵၼ်မႃး။ ဢေႃႈ လိူၼ်လၢဝ်ၼႆႉ ၶၢတ်ႈၵေႃႈ ၵႂႃႇယူႇ ႁင်းၽႂ်ႁင်းမၼ်း ၵႂႃႇႁင်းၽႂ်ႁင်းမၼ်း။ ႁဵတ်းၼႆၵေႃႈ ထိုင်မႃးၶၢဝ်းမႆႈၵေႃႈ တေမႆႈ၊ ၶၢဝ်းၵတ်းၵေႃႈ တေၵတ်း၊ ၶၢဝ်းၽူၼ်ၵေႃႈ တေၽူၼ် ၼႆ ၸိူဝ်းၼႆႉတႄႉ မၼ်းပဵၼ်မႃးၸွမ်းၾိင်ႈၾႃႉယႃႇသီႇၵူၺ်း။ မၼ်းဢမ်ႇၸႂ်ႈၽြႃးၽၢၼ်ႇၽီပူင် ထႃႇဝရၽြႃးလူင်ၽၢၼ်ႇမႃး ဢမ်ႇၸႂ်ႈၼႆ။ ၽြႃးပဵၼ်ၸဝ်ႈၶႂ်ႈၵႄႈလိတ်ႈဢၼ်ၼႆႉလႄႈ ႁေႃးဢၵၺ်ႇၺသုတ်ႈၼႆႉ ႁဝ်းလူဝ်ႇပွင်ႇၸႂ်ဢၼ်ၼႆႉ။ ဢၼ်ၼႆႉတႄႉ ႁဝ်းလၢတ်ႈလွင်ႈၵမ်ႇၽႃႇတေတင်ႈ ႁဵတ်းႁိုဝ်ပဵၼ်မႃး လုၵ်ႉတီႈသၢင်ႁေပဵၼ်မႃး ဢမ်ႇၸႂ်ႈဝႃႈသၢင်ၽၢၼ်ႇၼႃႇ၊ တူဝ်သၢင်ၼၼ်ႉတၢႆမိူင်းသၢင်ႁေ ပလုပ်ႉၼႆႉ မႃးပဵၼ်ဢုပပတိ ပတိသၼ်ႇထေႇ မႃးၽုတ်းပေႃႇမိူင်းၵူၼ်းႁေၵေႃႈ ယင်းပဵၼ်ၵူၼ်းမႃး လၢႆသၢင်ႈလၢႆပၢၼ်ၼႆႉ။ ၵူၼ်းၵူႈပွၵ်ႈၼႆႉတႄႉ ဢႃႇယုၶဝ် ဢသင်ႇၶေႇၼႆႉ ဢူဝ်ႈ မၼ်းတေၵေႃႉယႂ်ႇၵေႃႉလူင်ၵႂႃႇၼေႃႈ။ မၼ်းလဵၵ်ႉမိူၼ်ၸိူင်ႉႁဝ်းၼႆႉ ႁဝ်းၼႆႉတူဝ်လဵၵ်ႉၼႆၼေႃႈလႄႈ ၼေႃႈ။ ၼႆႉႁဝ်းဝႆႉႁေလွင်ႈၼႆႉ ပဵၼ်လွင်ႈဢၵၺ်ႇၺသုတ်ႈလႄႈ ႁဝ်းဝႃႈ ႁဝ်းၶႂ်ႈလၢတ်ႈလွင်ႈၼိယႃႇမၼႆႉ ပဵၼ်မႃးၼႆႉ ထိုင်ၶၢဝ်းၵတ်းၵေႃႈတေၵတ်း ၶၢဝ်းၽူၼ်ၵေႃႈတေၽူၼ် ၶၢဝ်းမႆႈၵေႃႈတေမႆႈ ၼႆႉပဵၼ်ဢုတုၼိယႃႇမ ပဵၼ်ၼင်ႇၼေႃႈ။ ၼႆႉမၼ်းလႅၵ်ႈလၢႆႈ ၵမ်ႇၽႃႇၼႆႉ မၼ်းတေပဵၼ်ၼႆတိၵ်းတိၵ်း ဝႃႈၸိူင်ႉၼႆဢႃႈၼေႃႈ။ ၵမ်းၼႆႉ ပီႇၸၼိယႃႇမၼႆႉ တေမီး ၸိူဝ်ႉၽၼ်း ၸိူဝ်ႉၽၼ်းၼိယႃႇမၼႆႉ ၼၼ်ႉၵေႃႈ ဢၼ်ၼႆႉၵေႃႈ မၼ်းၸိုဝ်ႈၽြႃးပၢၼ်ၽီၽူင် ထႃႇဝရႃႉၽြႃးလူင်ႁဵတ်းမႃးၵေႃႈ မၼ်းၸႂ်ႈ မၼ်းပဵၼ်မႃးၸွမ်းၵၢမ်ႇၵူၼ်းႁဝ်း။ ယဝ်ႉ ပေႃးၼင်လိၼ်မိူင်းပေႃႇမႃးၵေႃႈ ၸိူဝ်ႉၽၼ်းၸိူဝ်းၼႆႉၵေႃႈ မၼ်းၵေႃႈပဵၼ်မႃးၸွမ်းၼင်ႇၵၢမ်ႇၽၢၼ်ႇ ၵၢမ်ႇၽၢၼ်ႇပဵၼ်မႃးလႄႈ ၸိူဝ်ႉမၢၵ်ႇမူင်ႈၵေႃႈ ဢွၵ်ႇမၢၵ်ႇမူင်ႈ၊ ၸိူဝ်ႉမၢၵ်ႇလၢင်းၵေႃႈ ဢွၵ်ႇမၢၵ်ႇလၢင်း၊ ၸိူဝ်ႉမၢၵ်ႇၽႃႈၵေႃႈ ဢွၵ်ႇမၢၵ်ႇၽႃႈ။ ၼႆႉပဵၼ်မႃး ပီႇၸၼိယႃႇမ။ ႁဝ်းၽုၵ်ႇမၢၵ်ႇၽႃႈလႄႈ ႁႂ်ႈၵေႃႈဢွၵ်ႇမၢၵ်ႇဝၢၼ် မၼ်းပဵၼ်လႆႈ ၸွင်ႇၸႂ်ႈ။ ႁဝ်းၽုၵ်ႇမၢၵ်ႇၽိတ်ႉလႄႈ ႁႂ်ႈၵေႃႈပဵၼ်မၢၵ်ႇဝၢၼ်ၵေႃႈ ၸွင်ႇတေပဵၼ်လႆႈ။ ၼႆႉၵေႃႈပဵၼ်မႃး ပီႇၸၼိယႃႇမ ၼႆႉ ပီႇၸၼိယႃႇမ။ ၼႆႉ ႁဝ်းၽုၵ်ႇသင်ၵေႃႈ ႁဝ်းလႆႈၵိၼ်မၢၵ်ႇဢၼ်ၼၼ်ႉၵူၺ်းၼႆ ၼႆႉပဵၼ်ၼိယႃႇမ ၼႆႉလႅၵ်ႈလၢႆႈဢမ်ႇလႆႈ။ ၵၢပ်ႈပၢၼ်တေႃႈလဵဝ်တႄႉၵေႃႈ ဢမ်ႇၸၢင်ႈဝႃႈၼႃႇ ဢဝ်ၵမ်ႈမႃး ဢဝ်မၢၵ်ႇမူၼ်ႇမႃးၵုပ်ႉမၢၵ်ႇမၼ်ႉဝႃႈ သင်မႃးၵုပ်ႉၵၼ်ၼႆ ၵပ်းၵၼ်ၵေႃႈမီးၵေႃႈလႆႈ ၵူၺ်းၵႃႈ တိုၼ်းမၼ်းဢမ်ႇႁၢႆ ၸွင်ႇႁၢႆ။ ငိူၼ်ႈတိုၼ်းမၼ်းတႄႉ မၼ်းပိူၵ်ႇၼေႃႈ မၢၵ်ႇမူင်ႈဢွၵ်ႇတူၵ်း ၵုၵ်ႉမၢၵ်ႇမူင်ႈတူၵ်းၵေႃႈ မၼ်းလႆႈဢွၵ်ႇမႃးတူၼ်ႈမၢၵ်ႇမူင်ႈၵူၺ်း။ ဢၼ်ၼႆႉပဵၼ်ပီႇၸၼိယႃႇမ။ ၵမ်းၼႆႉ ၸိတ်ႉတၼိယႃႇမၼႆႉၵေႃႈမီး ၸႂ်ၽိင်ႈတိုၼ်းၸႂ် ၵမ်းႁဝ်းတေလၢတ်ႈလွင်ႈၼႆႉၼေႃႈ။ ၵမ်းၼႆႉ ၸိတ်ႉတၼိယႃႇမၼႆႉ ၸႂ်မၼ်းၼႃႇ ပေႃးမၼ်းပဵၼ်မႃးၼႆၵေႃႈ မၼ်းတေၵႂႃႇၸွမ်းတူၼ်းၸႂ် ႁင်းၸႂ်။ ထမ်ႇမၼိယႃႇမၼႆႉၵေႃႈပဵၼ် ၵမ်ႇမၼိယႃႇမၼႃႇ ၼေႃႈ။ ၵမ်ႇမၼိယႃႇမၼႆႉ ပဵၼ်လူၺ်ႈၵၢမ်ႇႁဝ်း မိူၼ်ၸိူင်ႉပီႇၸၼၼ်ႉၼႃႇ ႁဝ်းႁဵတ်းမၢၵ်ႇၽိတ်ႉ ႁဝ်းၽုၵ်ႇမၢၵ်ႇၽိတ်ႉၵေႃႈ မၼ်းတေဢွၵ်ႇမႃးတူၼ်ႈၽဵတ်း။ ၵမ်ႇမၼိယႃႇမၼၼ်ႉၵေႃႈ ႁဝ်းႁဵတ်းလွင်ႈႁၢႆႉၼႆၵေႃႈ တေပဵၼ်ၵၢမ်ႇႁၢႆႉ။ ဢၼ်ၼႆႉ ႁဝ်းတေလႆႈယုမ်ႇဢၼ်ၼႆႉ ၵမ်ႇမၼိယႃႇမ။ ႁွင်ႉဝႃႈၼိယႃႇမႁၢင်ႈၼေႃႈ။ ပေႃးႁဵတ်းလွင်ႈၵၢမ်ႇလီၼၼ်ႉၼႆႉ သမ်ႉတေပဵၼ်လွင်ႈလီ ဢၼ်ၼႆႉပဵၼ်ၵမ်ႇမၼိယႃႇမ။ ၵမ်ႇမဢသိင်ႇတေႇယႃႇၼႆႉ လွင်ႈလူၺ်ႈၵၢမ်ႇဢၼ်ဝႃႈၼၼ်ႉ ႁဝ်းဝူၼ်ႉၸွမ်းမၼ်းၶိုတ်းလႆႈဝႃႈ ၽြႃးပဵၼ်ၸဝ်ႈဝႃႈ။ ၵႂႃႇဝူၼ်ႉၸွမ်းၵၢမ်ႇဢၼ်ဝႃႈၼၼ်ႉ ၺၢၼ်ႇႁဝ်းဢမ်ႇၶိုတ်းလႆႈ။ ဢသိင်ႇတေႇယႃႇဢၼ်ဝႃႈၼၼ်ႉ ႁဝ်းဝူၼ်ႉၶိုတ်းလႆႈ။ ၵူၼ်းႁဝ်း ၵၢမ်ႇႁဝ်း ၵွင်ႉလႄႈၵွင်ႉၼႆႉၵေႃႈ ၸွင်ႇမိူၼ်ၵၼ် မၼ်းမိူၼ်လႆႈၵၼ်ၼႃႇ။ ၵမ်ႇမဢသိင်ႇတေႇယႃႇၼႆႉ ၵၢမ်ႇတြႃးဢၼ်ဝႃႈၼၼ်ႉၵေႃႈ မၼ်းဝူၼ်ႉၶိုတ်းလႆႈဝႃႈ ၽြႃးပဵၼ်ၸဝ်ႈဝႃႈ။ ဢၼ်တေႁူႉၼၼ်ႉၼႆႉ တေပဵၼ်ၽြႃးၶဝ်ၸဝ်ႈ တေပဵၼ်ရႁၼ်းတႃႇၶဝ်ၸဝ်ႈ ဢၼ်လႆႈသၼ်ႇဢၽိၺ်ႇၺၢၼ်ႇၼၼ်ႉၼႆႉ ၶဝ်တေႁူႉလႆႈ။ ၵမ်ႇမၼိယႃႇမၼႆႉ မၼ်းလီဢၢမ်း ပေႃးႁဵတ်းလွင်ႈလီၵေႃႈ လွင်ႈလီၼၼ်ႉ သပ်းၸွမ်းႁွမ်းၸွမ်းၽၢႆႇလင်ႁဝ်း။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉၼႆႉ ၸဝ်ႈရႁၢၼ်းၶဝ် မႃးၽႅဝ်တီႈၵျွင်းသေတဝ်ႈၼႆႉ မႃးဢုပ်ႇၵၼ် လွင်ႈဢၼ်ၶဝ်ပဵၼ်မႃး ၸွမ်းတႃႈၸွမ်းတၢင်းဝႃႈ။ တႃႇၸုမ်းမႃးဢုပ်ႇ ႁဝ်းၶႃႈၶီႇႁိူဝ်းၶၢမ်ႈၼမ်ႉပၢင်ႇလၢႆႇမႃး။ ဢၼ်ၼႆႉ ႁဝ်းလၢတ်ႈလွင်ႈၵမ်ႇမၼိယႃႇမ။ ၼိယႃႇမယင်ႇၵေႃႈ ႁဝ်းၶႃႈၶီႇႁိူဝ်းၶၢမ်ႈပၢင်ႇလၢႆႇမႃးၼႆႉ ၵူၼ်းၶီႇၼႆႉ မီး 500 ၵေႃႉ။ မီးလၢႆၵေႃႉ။ ပႃးၸဝ်ႈရႁၢၼ်းၸိူဝ်းၼၼ်ႉ ၸုမ်းမႃးပဵၼ်ၵူၼ်းၼႃႇ 500 ၶီႇမႃး။ ၽိူဝ်ႇမႃးၽႅဝ် ၵၢင်ၼမ်ႉပၢင်ႇလၢႆႇလူင်ၼႆႉ ဢဝ်ႁိူဝ်းၶဝ်မႃးၵိုတ်းပႅတ်ႈဝႃႈ ဢမ်ႇၵႂႃႇဝႃႈ ႁဵတ်းႁိုဝ် ၶတ်းၵေႃႈဢမ်ႇၵႂႃႇ ႁဵတ်းႁိုဝ် ၵႂႃႇတိုၼ်းႁိူဝ်းၼႆႉ တိုၼ်းၶၢႆႉၼိုင်ႈႁေဢိတ်းဝႃႈ။ ၵႄႇႁူဝ်ႁိူဝ်းၼႆႉ ၸင်ႇမႃး ၼႂ်းႁိူဝ်းၼႆႉ ပေႃးပဵၼ်ၸိူင်ႉၼႆၼႆႉ ယၢမ်ႈငိၼ်း ပူႇမွၼ်ႇၼၢႆးယၢဝ်းၶဝ်ဝႃႈမႃး ၼႂ်းႁိူဝ်းၼႆႉ မၼ်းပႃးၵူၼ်းၵၢမ်ႇႁၢႆႉၼၵ်းဝႃႈ။ ၵူၼ်းႁၢင်ႈၼေႃႈ။ ႁဝ်းသမ်ႉတေလႆႈႁဵတ်းႁိုဝ်ႁူႉ ၵူၼ်းၵၢမ်ႇႁၢႆႉၼၵ်းၶႃႈလႃႇၼႆ။ ၸူၵ်းသလၢၵ်ႇၵၼ်ၼေႃႈ ၼႆဝႃႈ။ ၸူၵ်းသလၢၵ်ႇၼၼ်ႉဝႃႈ ၸူၵ်းမႄး ဝႃႈၼေႃႈ။ ၸူၵ်းသလၢၵ်ႇၼႆၵေႃႈ ႁဵတ်းမႆႉသလၢၵ်ႇၵပ်းပတ်ႉတၼႃႇ ပဵၼ်ၵႂၢမ်းပႃႇလိ ၸူၵ်းသလၢၵ်ႇၼႆ ၸူၵ်းၸၢၵ်ႇၵွၵ်ႇၼႆ ၵူႈပွၵ်ႈဝႃႈၼေႃႈ ပဵၼ်ၵႂၢမ်းမၢၼ်ႈငႄႈၵေႃႈၼႃႇ။ ၸူၵ်းမႄးၼႆၵေႃႈ ပဵၼ်ၵႂၢမ်းမၢၼ်ႈငႄႈၵေႃႈ ဝႃႈၸူၵ်းသလၢၵ်ႇႁဝ်းၼႆၼႃႇ။ ဢၼ်သလၢၵ်ႇၶဝ်ၼၼ်ႉ တႅမ်ႈဝႆႉဝႃႈႁိုဝ် တႅမ်ႈဝႆႉ ႁဵတ်းဝႆႉပုတ်းမႆႉဢွၼ်ႇ 500 ဢၼ် မႆႉဢွၼ်ႇမီးတၼ်းႁၵ်းမိုဝ်းၼႆႉ လၢႆဢၼ်။ ဢတႃႇဢၼ်ၼႆႉ တႅမ်ႈဝႆႉၵူၼ်းၵၢမ်ႇႁၢႆႉၼႆဝႃႈ ဝႃႈႁိုဝ်ၵေႃႈ ဢွၼ်ၵၼ်ၸူၵ်းဝႃႈၵေႃႈမႆႈ ၸူၵ်းၵဝ်ၸူၵ်းမႂ်း ၸူၵ်းၵဝ်ၸူၵ်းမႂ်း ၸူၵ်း ပေႃးၺႃးဢၼ်ပဝ်ႇၼႆတႄႉ ၵၢမ်ႇလီဢႃႈ။ ပေႃးၵႂႃႇၺႃးဝႃႈ ၵူၼ်းၵၢမ်ႇႁၢႆႉၼႆ ၵေႃႉၼၼ်ႉၼၼ်ႉ ပိူၼ်ႈတေလႆႈႁဵတ်းသင် ပိူၼ်ႈတေလႆႈဢဝ်ထိုမ်ႈတူၵ်းၼမ်ႉပႅတ်ႈဝႃႈ ၸွင်ႇၶႂ်ႈတိူဝ်ႉဢႃႈ မႄႈမဵဝ်းၼၼ်ႉ ၸူၵ်းဢႃႈ ၼႆဝႃႈ။ ၵဝ်ၸူၵ်းမႂ်းၸူၵ်း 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 ၵိုတ်းသွင်ဢၼ်ၵမ်းၼႆႉ ၵူၼ်းၸိူဝ်းၼၼ်ႉ ဢမ်ႇတိူဝ်ႉႁေၵေႃႉ ၵိုတ်းသွင်ဢၼ်ၵမ်းလိုၼ်း ၵိုတ်းလၢႆဢၼ် ၵေႇႁူဝ်ႁိူဝ်းႁေ မႄးလဝ်းဢွၼ်ၼႆႉ မေးၼုမ်ႇဢႃႈ တိုၵ်ႉဢဝ်မေးၼုမ်ႇၵူၺ်းဝႃႈ ဢိတ်းၼၼ်ႉၵေႃႈ ၵိုတ်းၶိူဝ်သွင်ၵေႃႉ ၸူၵ်းလႄႈ ၼႆဝႃႈ ၵႄႇႁူဝ်ႁိူဝ်းၵေႃႈ လူဝ်ႇၸူၵ်း ႁဝ်းၵေႃႈတေလႆႈၸူၵ်းဢိူဝ်ႈၼႆ ၽူဝ်ၵေႃႈၸူၵ်း မေးၵေႃႈၸူၵ်း ပႆႇႁတ်းပိုတ်ႇတူၺ်း ႁူဝ်ၸႂ်ပေႃးတွတ်ႇပိုၵ်းပိုၵ်း ပိူၼ်ႈလႆႈလွတ်ႈမူတ်းယဝ်ႉလူးၼေႃႈ ၵိုတ်းၶႃၵေႃႈလႄႈ ပႆႇလွတ်ႈ ဝႃႈၼႆ ၵႄႇႁူဝ်ႁိူဝ်းၼႆႉ မႃးပိုတ်ႇတူၺ်း ပလႃႇ မၼ်းယၢင်ႇႁၢင်ႈ မေးၼၼ်ႉၼႃႇ ႁႆႈဢဝ် ၺႃးႁဝ်းဢိူဝ်ႈ သူဢိူဝ်ႈ ၼႆ ဢမ်ႇၸၢင်ႈႁဵတ်းႁိုဝ် သူဢိူဝ်ႈ တူၺ်းတူၺ်း ႁဵတ်းပၼ်ဢိတ်းၼႃႇ သူဢိူဝ်ႈ ၶိင်းၵႄႇႁူဝ်ႁိူဝ်း သမ်ႉၸႂ်ၵူတ်ႉ လူဝ်ႇလႆႈၸူၵ်းသၢမ်ပွၵ်ႈ ၼႆဝႃႈ။ မေးၵေႃႈၼၼ်ႉ ၵေႃႉလဵၵ်ႉ သူပၼ်ၸူၵ်းပလိုၼ်းလႄႈမေႃႈ ၼႆဝႃႈ၊ လူဝ်ႇပၼ်ၸူၵ်းဢၼ်တၢင်းပိုတ်ႇ ၼႆဝႃႈ။ ၶိုၼ်းမႃးသႂ်ႇၼႆႉ မႆႉႁႃႈပၢၵ်ႇ ၶိုၼ်းမႃး ၶဝ်ႈ ပၼ်မေးၸူၵ်းဢၼ်တၢင်း ၽိူဝ်ႇမေးၸူၵ်းဢၼ်တၢင်း ပိူၼ်ႈမႃးၽုၺ်ႇတူၺ်း ၵူၼ်းၵၢမ်ႇႁၢႆႉၺႃးၵမ်းလဵဝ်။ ၵမ်ႇမၼိယႃႇမ ၽူဝ်ၼႆႉ လူဝ်ႇၸူၵ်းသၢမ်ပွၵ်ႈၵႂႃႇ မေးၼႆႉ ပၼ်ၸူၵ်းၵၢင်မၼ်းလႄႈ ၼႆဝႃႈ။ ၵူၼ်းႁူဝ်ဢမ်ႇပွၵ်ႈၵႂႃႇ ပေႃးၵူၼ်းႁူဝ်ဢမ်ႇပွၵ်ႈၵႂႃႇ မေးႁဝ်းၼႆႉ ဢမ်ႇလႆႈၺႃး ဝႃႈၸိူင်ႉၼႆ။ ဝႆႉမေးၼႂ်းၵၢင်ပိူၼ်ႈဝႃႈၼႆ ပိူၼ်ႈၸူၵ်း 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 250 ပိူၼ်ႈၸူၵ်းၵေႃႈ ၺႃးမေးမႃးၸူၵ်း မႃးၺႃးၵူၼ်းၵၢမ်ႇႁၢႆႉ ၺႃးလၢႆပွၵ်ႈဢႃႈ။ ဢီႇၼၢင်းဢိူၺ်း ၵွပ်ႈပိူဝ်ႈမႂ်းၵေႃႉလဵဝ်လႄႈ ႁဝ်းတင်းၸိူဝ်းတေလႆႈတၢႆၼႆႉတႄႉ ဢမ်ႇလႆႈ ၵႃႈတေလႆႈႁဵတ်းၸွမ်းၵူၼ်းတင်းႁိူဝ်းၵေႃႈဝႃႈ ဢဝ်ၸွမ်းၾိင်ႈထုင်း ဝႃႈ ၵႄႇႁူဝ်ႁိူဝ်း မႃးပဵၼ်လိူၵ်ႈၼႃႈလဵၵ်ႉၼႃႈယႂ်ႇႁႄႉ ၼႆဝႃႈ။ ၸၢင်ႈႁဵတ်းႁိုဝ် တႃႇပုၼ်ႈပၢင်တင်းၸုမ်း လႆႈယွမ်းသုမ်းၼိုင်ႈၵေႃႉဝႃႈႁေ ဝႃႈႁိုဝ်ၵေႃႈ တႃႇပုၼ်ႈပၢင်တင်းၸုမ်း လႆႈယွမ်းသုမ်းၼိုင်ႈၽုၼ်ႇ ဝႃႈၼၼ်။ မိူၼ်ၸိူင်ႉၼၼ်ၼႃႇ ၵူၼ်းႁဵတ်းသိုၵ်းၵေႃႈ ႁဵတ်းၼၼ်ၼႃႇ။ မၢင်ၸိူဝ်းၼႆႉ ဢေႃႈ ၵူဝ်လုၵ်ႈၼွင်ႉတပႄးၶဝ်ဢမ်ႇလွတ်ႈၼႆ ၵေႃႉပဵၼ်ပူႇၶဝ်ၼႆႉ သူၼ်ၵၼ်ႁူဝ်ၼႆႉ ၵဝ်ၵေႃႉလဵဝ်တေၶၢမ်ႇယိုဝ်းၼႆ ၶၢမ်ႇယိုဝ်းၽူႈၶဵၼ်ၼႆ မၼ်းၶၢမ်ႇတၢႆတၢင်ၼႆ တပႄးလွတ်ႈမူတ်း။ ဢၼ်ၼၼ်ႉၼႃႇ တႃႇပုၼ်ႈပၢင်တင်းၸုမ်း လႆႈယွမ်းသုမ်းၼိုင်ႈၽုၼ်ႇ ဝႃႈပဵၼ်ၸိူင်ႉၼႆၵႃႈ။ ဢီႈၼႆႉ မႃးၵၢမ်ႇႁၢႆႉၼႃႇ ဢမ်ႇၸၢင်ႈႁဵတ်းႁိုဝ်။ ပိူၼ်ႈၵေႃႈမတ်ႉမၼ်းႁေၵေႃႈ သႂ်ႇၼႂ်းထူင်ၸၢၼ်ႈႁေၵေႃႈ ပိူၼ်ႈၵေႃႈပိုတ်ႇတူၵ်းၼမ်ႉပလူမ်ၼႆၵေႃႈ ၸူမ်ၼမ်ႉႁေၵေႃႈ ႁိူဝ်းၶဝ်ၵေႃႈဢွၵ်ႇၵႂႃႇႁေ ဝႃႈၼႆ။ ၸဝ်ႈရႁၢၼ်းၸိူဝ်းၼၼ်ႉ မႃးၶႆႈၼႆ ဢေႃႈ သူၺႃးၸိူဝ်းၼၼ်ႉႁႃႉ။ ႁဝ်းၵေႃႈၺႃးၶႃႈဢေႈ မႃးၸွမ်းတၢင်းၼႆႉ ႁဵတ်းလႃႇ ႁဝ်းမႃးၽႅဝ်တီႈဝၢၼ်ႈဢၼ်ၼႆႉ ႁၼ်ၾႆးမႆႈဝၢၼ်ႈ ၾႆးမႆႈႁိူၼ်း။ ပေႃးၾႆးမႆႈႁိူၼ်းဢဝ်ၼႆၵေႃႈ ႁိူၼ်းမႆႈပူၵ်းဝႃႈသင်ဝႃႈၸိူင်ႉၼႆ ပေႃးၾႆးမႆႈၼႆ ၸွင်ႇတႅၵ်ႇပုင်းပုင်းပၢင်ႇပၢင်ႇဢႃႈ။ တႅၵ်ႇပုင်းပုင်း ပေႃးတႅၵ်ႇပုင်းၼႆၵေႃႈ ပဵဝ်ၾႆးၸွင်ႇလိတ်းၶိုၼ်ႈၵႂႃႇ။ ပေႃးပဵဝ်ၾႆးလိတ်းၶိုၼ်ႈၼႆၵေႃႈ သမ်ႉပႃး ၶူၺ်ႇမေႃႈၼမ်ႉ ၶူၺ်ႇဢုမ်ၼမ်ႉၼၼ်ႉ ဢၼ်ပိူၼ်ႈဢဝ်ၽိူင်းႁဵတ်းဝႆႉၵူႈပွၵ်ႈၼၼ်ႉၼေႃႈ ၼေႃႈ။ ၶူၺ်ႇၼၼ်ႉၵေႃႈ ၾႆးမႆႈႁႅင်ႈၵေႃႈ လိတ်းလဵဝ်ႈလူင်းၶိုၼ်ႈမိူဝ်းၼိူဝ်ၵၢင်ႁၢဝ်။ ၵႃတူင်ႈသမ်ႉမိၼ်ႁႂ်ႈဝၢႆႇသၢႆႉဝၢႆႇၶႂႃ မႃးသုပ်းသႂ်ႇႁေၵေႃႈ ၾႆးမႆႈႁႂ်ႈတူၵ်းတၢႆပႅတ်ႈၼႂ်းၾႆးဝႃႈ။ ၼႆၵေႃႈ လီဢၢမ်းၵျႃႉႁေ ၼႆဝႃႈတူၺ်းလူး။ ၵမ်းၼႆႉ ၸဝ်ႈရႁၢၼ်းၸဵတ်းပႃးသမ်ႉမႃး ႁဝ်းၶႃႈၵေႃႈ မႃးၺႃးၶႃႈ ႁဵတ်းသင်လႃႇ တူဝ်ႁဝ်းၵေႃႈၺႃး ၼႆဝႃႈ။ သူၸဝ်ႈႁဵတ်းသင် ႁဝ်းမႃးၽႅဝ်တီႈၵျွင်းထိူၼ်ႇ ဢၼ်မႃးလိုဝ်ႈႁိူဝ်ႉ ၶဝ်သမ်ႉဝႃႈ ၼိူဝ်ၵျွင်းၼႆႉ တီႈၼွၼ်းႁဝ်းတဵမ်မူတ်းယဝ်ႉ၊ ႁိမ်းၵျွင်းႁဝ်း မီးထမ်ႈမၼ်းၸဝ်ႈၶဝ်ၸဵတ်းပႃး ၵႂႃႇၼွၼ်းၼႂ်းထမ်ႈ မၼ်းပေႃးလႄႈလႄႈ ပေႃးၼွၼ်းဢဝ်ၼႆဝႃႈ။ ၶဝ်ၸဵတ်းပႃး ၵႂႃႇၼွၼ်းၼႂ်းထမ်ႈႁေ ၵၢင်ၶိုၼ်းၼႆႉ မၢၵ်ႇႁိၼ်လုၵ်ႉတၢင်းၼိူဝ်လွႆ ၵိင်ႇလူင်တူၵ်းမႃး မႃးၶမ်ဢိုတ်းသႂ်ႇႁူးထမ်ႈလီလီႁေ ၶဝ်ၸဵတ်းပႃး ၶမ် 7 ဝၼ်းဝႃႈႁေ 7 ဝၼ်း 7 ၶိုၼ်းဝႃႈ ၶမ်ၼႂ်းႁူးထမ်ႈ။ ၵူၼ်းတင်းဝၢၼ်ႈ ၵူၼ်းတင်းၵျွင်း မႃးႁဵတ်းႁိုဝ်ဢဝ်ဢွၵ်ႇၵေႃႈဢမ်ႇလႆႈ ႁဵတ်းႁိုဝ်ဢဝ်ဢွၵ်ႇၵေႃႈဢမ်ႇလႆႈလႄႈ ၶဝ်ၸဝ်ႈၼႆႉ 7 ဝၼ်းၵေႃႈ ပေႃးလႆႈဢဝ်တၢႆမူတ်းယဝ်ႉယဝ်ႉ ၼႆၵေႃႈ ပိူၼ်ႈၵေႃႈ ၶမ်ၵေႃႈၶမ်ဢႃႈ ဢမ်ႇၸၢင်ႈႁဵတ်းႁိုဝ် မိူဝ်ႈၽုၵ်ႈမႃး မႃးႁွင်ႉမႃးၵူၼ်းၼမ် မႃးထႅင်ႈလႄႈၼႆ 7 ဝၼ်းၵေႃႈလႆႈဢႃႈ ၸမ်မိူင်းတေလႅင်းမႃး မၢၵ်ႇႁိၼ်ၼၼ်ႉ ၵရုင်ႇၵရုင်ႇၵရုင်ႇၼႆ ၶဝ်ႁႂ်ႈၶွၼ်းဢွၵ်ႇႁင်းၵူၺ်းႁေယဝ်ႉဢႃႈ။ ၶဝ်ၸဝ်ႈၸဵတ်းပႃးၵေႃႈ ဢမ်ႇတၢႆဢဝ်လူး သမ်ႉပေႃးဢူၼ်ႈပေႃးဢၢၼ်ႇဢႃႈမူတ်း။ လႆႈႁွမ်ႁႅင်းဢဝ် ႁဝ်းၵေႃႈၸင်ႇမႃးၽႅဝ်တီႈၵျွင်းၽြႃး ၶဝ်မႃးဢုပ်ႇၵၼ်ၸိူင်ႉၼႆ။ ၽြႃးပဵၼ်ၸဝ်ႈမႃးထၢမ် ၸဝ်ႈၶဝ်ဢုပ်ႇသင်ၵၼ်ၼႆ ၼႆဝႃႈ ႁဝ်းဢုပ်ႇၸိူင်ႉၼႆၶႃႈ။ ဢေး ၵၢမ်ႇႁၢႆႉၵေႃႈ ပိူၼ်ႈဢဝ်ပႅတ်ႈတူၵ်းၼမ်ႉႁေ ႁိူဝ်းၸင်ႇၸၢင်ႈဢွၵ်ႇမႃးၶႃႈ။ ဢတႃႇၵႃလမ်တူဝ်ၼႆႉ ၾႆးမႆႈႁေလႄႈ ၶူၺ်ႇၾႆးဢၼ်ဝူင်ႈၶိုၼ်ႈၼႃႇ သုပ်းၶွင်တၢႆၶႃႈ။ ဢၼ်ႁဝ်းၶႃႈ ရႁၢၼ်းၸဵတ်းပႃးၼႆႉ လႆႈၶမ်ၼႂ်းထမ်ႈ 7 ဝၼ်းၼႆႉ ပဵၼ်လွင်ႈႁင်ၶႃႈၼႆ ထၢမ်ၽြႃးပဵၼ်ၸဝ်ႈဢႃႈ။ ပေႃးၼႆ ၽြႃးပဵၼ်ၸဝ်ႈ ၼၼ်ႉပဵၼ်ၵၢမ်ႇၼႆ ၽြႃးပဵၼ်ၸဝ်ႈဝႃႈ ၵၢမ်ႇၼၼ်ႉ ပဵၼ်ဢၼ်ၸဝ်ႈၵဝ်ႇႁဵတ်းၼႆ ၵမ်ႇမၼႆ ပွင်ႇဝႃႈႁဵတ်း ၵၢမ်ႇဢၼ်ၽႂ်ႁဵတ်းမႃး။ ပေႃးၼႆ မႄႈဢၼ်ပိူၼ်ႈဢဝ်ပႅတ်ႈတူၵ်းႁိူၼ်းၼၼ်ႉ ႁဵတ်းသင်လႃႇၼႆ ၸၢတ်ႈၵွၼ်ႇ မၼ်းမီးၽူဝ်လူင်ဢႃႈၼႆ သမ်ႉလဵၼ်ႈၽူဝ်ၼွႆႉ သမ်ႉႁဵတ်းသင်။ လဵၼ်ႈၽူဝ်ၼွႆႉႁေ ယဝ်ႉၵေႃႈမႆႈ မၼ်းႁဵတ်းၵူတ်ႉႁေ ၽူဝ်ၼွႆႉၵေႃႈ မီး ၽူဝ်လူင်ၼႆႉ တၢႆၵႂႃႇပႅတ်ႈယဝ်ႉ။ ပေႃးၽူဝ်လူင်တၢႆၼႆၵေႃႈ သမ်ႉၸႂ်ၸပ်းမေးမၼ်းၼေႃႈ၊ ၸႂ်ၸပ်းသင်၊ ၸႂ်ၸပ်းမေးမၼ်း သမ်ႉတၢႆ လၢႆၸၢတ်ႈလၢႆၸၢတ်ႈဢႃႈ မႃးပဵၼ်မႃဢွၼ်ႇၵႃႈႁိူၼ်းမႄႈမၢႆႈၼႆႉ၊ မႃးပဵၼ်မႃႁိူၼ်းမႄႈမၢႆႈ။ မႃၼႆႉ သမ်ႉတွင်းၸၢတ်ႈႁေ မႄႈမၢႆႈၵႂႃႇလႂ်ၵေႃႈ ၵႂႃႇၸွမ်းတိၵ်းတိၵ်း၊ ၵႂႃႇၵၢတ်ႇၵေႃႈ ၵႂႃႇၸွမ်း၊ ၵႂႃႇၵျွင်းၵေႃႈ ၵႂႃႇၸွမ်း၊ ၵႂႃႇသူၼ်ၵေႃႈ ၵႂႃႇၸွမ်း၊ တိုၼ်းၽၢတ်ႇမႄႈမၢႆႈၼႆႉ ဝႃႈတွင်းမေးလူး။ သမ်ႇယေႃးသိၼ်ၼႆႉၵေႃႈ ငၢႆႈၼေႃႈ။ ပေႃးၼၼ်ၵေႃႈ တွင်းၵႂႃႇလႂ်ၵေႃႈ ၵႂႃႇၸွမ်းႁေ ၼႂ်းဝၢၼ်ႈၼႆႉ မႄႈမၢႆႈသမ်ႉၼမ်လူး ၸွင်ႇၸႂ်ႈ။ ပိူၼ်ႈဝႃႈ မႄႈမၢႆႈၵေႃႉလႂ်ၼႆႁိုဝ် ၼေႃႈ။ ပိူၼ်ႈသမ်ႉဝႃႈ မႃၸွမ်း ပိူၼ်ႈဝႃႈ မႄႈမၢႆႈမႃ။ ပေႃးပိူၼ်ႈၵႂႃႇႁၼ်မႃၵေႃႈ ပိူၼ်ႈသမ်ႉလႃႇမႃ၊ မႃမႄႈမၢႆႈၼႆ ပိူၼ်ႈသမ်ႉလႃႇမႃ။ သမ်ႉၺႃးမၼ်းၵေႃႈ ဢမ်ႇၵျိူၵ်ႈၸႂ်ဝႃႈ ပိူၼ်ႈဝႃႈ မႄႈမၢႆႈမႃၵေႃႈ ၺႃးမၼ်း၊ မႃမႄႈမၢႆႈၼႆၵေႃႈ သမ်ႉၺႃးမၼ်း။ ၵွပ်ႈမႃတူဝ်ၼႆႉ ၵဝ်လီဢၢႆပိူၼ်ႈမၼ်း၊ မၼ်းၶျေႃးမႃမၼ်းၼႆႉ ၸူးၵႂႃႇႁဵတ်းသင်ၼႆ။ ၶျေႃးမႃၵႂႃႇတီႈၼမ်ႉၼႆၵေႃႈ ဢဝ်မႃသႂ်ႇၼႂ်းၸၢၼ်ႈၼႆ သႂ်ႇပႃးမၢၵ်ႇႁိၼ်ၼႆ ဢဝ်မႃပႅတ်ႈတူၵ်းၼမ်ႉတၢႆပႅတ်ႈဝႃႈၼၼ်။ ၵေႃႈမၼ်းၼင်ႇၵႂႃႇတူၵ်းငရၢႆးၵေႃႈ ပေႃးဝႃႈပွင် 500 ၸၢတ်ႈၼႆ ၶီႇႁိူဝ်းမိူဝ်ႈလႂ်ၵေႃႈ ႁိူဝ်းၼႆႉၶမ်ပိူၼ်ႈဢဝ်ပႅတ်ႈတူၵ်းၼမ်ႉတိၵ်းတိၵ်းဝႃႈၼႆ။ ၼႆႉပဵၼ်ၵမ်ႇမၼိယႃႇမ ႁဝ်းႁဵတ်းဢဝ်ၵၢမ်ႇႁဝ်းၵေႃႈ သင်ၸႃႉ။ ၵေႃႈမႆႈၵႃႇလမ်ၼၼ်ႉၶႃႈလႃႇၼႆ ၽြႃးပဵၼ် ၵႃႇလမ်ၼၼ်ႉပဵၼ်ၸဝ်ႈၼႃးၵေႃႉဝႃႈ မၼ်းၵေႃႈဢဝ်ဝူဝ်းမၼ်း တၢင်ႇၽိူင်းတၢင်ႇၵုၼ်ႇၼႆႉ တေမိူဝ်းၼႆႉ ဝူဝ်းၼႆႉ တေပဵၼ်ဝူဝ်းတူဝ်လဵဝ်ၵူၺ်းၵႃႈ ၼေႃႈ။ ဝူဝ်းၼႆႉ မၼ်းပေႉလႆႈႁႅင်းတၢင်ႇၼၵ်းၼႆႉ မၼ်းၸၼ်ၸၼ် မၼ်းပေႉလႆႈ မၼ်းပေႉလႆႈၵေႃႈ ၸဝ်ႈဝူဝ်းသမ်ႉ သမ်ႉလူႇၼႆႉ သမ်ႉၸၼ်လမ်ဢဝ်ၶွၼ်ႉ ၽတ်ႉပၼ်ဝူဝ်း ၽတ်ႉပၼ်ဝူဝ်း ဝူဝ်းၼႆႉၵေႃႈ ဢမ်ႇၵႂႃႇလႆႈ။ ဝူဝ်းၼႆႉ ပေႃးမၼ်းပေႉၼႆၵေႃႈ မၼ်းပေႃႇပီႈဢဝ်လူး ၸွင်ႇၸႂ်ႈ။ မၼ်းၵေႃႈၼွၼ်းလူင်းပႅတ်ႈဝႆႉ။ ၸဝ်ႈဝူဝ်းၸလမ် မႂ်းၼႆႉ ပဵၼ်တၢၼ်ႇၼႆႉဢႃႈ ၼႆ ႁႅမ်ၵေႃႈဢမ်ႇလႆႈ လၢၵ်ႈၵေႃႈဢမ်ႇလႆႈ ၼွၼ်းပႅတ်ႈဝူဝ်းလူးၼႆ။ မိူဝ်ႈတၢၼ်ႇၼႆႉၵေႃႈ လၢၵ်ႈဢဝ်ၽိူင်းမႃးၽုၵ်ႇသႂ်ႇဝူဝ်း ဢဝ်ၾႆးၸုတ်ႇမၢင်ဝႃႈၼႆ။ ဢဝ်ဝူဝ်းတၢႆၵိုၵ်းၾႆး မၼ်းၼႆႉၵေႃႈ တၢႆတူၵ်းငရၢႆး လႄႈမႃးပဵၼ်ၵႃလမ်ၸိူဝ်းၼႆႉၵေႃႈ ၺႃးဢဝ်လၢႆၸၢတ်ႈလၢႆပၢၼ်ၼႃႇဝႃႈတူၺ်းလူး။ ၼႆႉပဵၼ်သင် ၵမ်ႇမၼိယႃႇမ။ ၵၢမ်ႇၼႆႉ ၸဝ်ႈၵဝ်ႇႁဵတ်းပဵၼ်ၼေႃႈ မၼ်းၵေႃႈၸွမ်းမူတ်းႁဝ်းၼႃႇ သဵတ်ႈၵႂႃႇမႃးဝႃႈ တူၺ်းပတၢၼ်ႇ။ ၵေႃႈမႄႈၸဝ်ႈရႁၢၼ်းၸဵတ်းပႃးၼႆႉ သမ်ႉမီးသင်ၶႃႈလႃႇ သမ်ႉၶမ်ၼႂ်းထမ်ႈၼႆႉ ၶဝ်ၵေႃႈပဵၼ်ၵၢမ်ႇၵူၺ်းၵေႃႈဝႃႈ ၶဝ်ပဵၼ်ၼေႃႈ လဵင်ႉဝူဝ်းၵႂၢႆး တႃႇဝၼ်းၼိုင်ႈၼႆႉ ၵႂႃႇႁၼ်လႅၼ်းလူင်တူဝ် လႅၼ်ႈၶဝ်ႈႁူးပွၵ်ႇ လွၼ်ပွၵ်ႇ ၶဝ်ၵေႃႈၺွပ်းဢမ်ႇလႆႈ ၵႂႃႇသေႇၵႂႃႇတမ် ဢဝ်ၾႆး ၵွၼ်းၾႆးၸိုင်ႈၵေႃႈ လႅၼ်းၼႆႉဢမ်ႇဢွၵ်ႇမႃး။ ပေႃးၼႆ ဢိူတ်းႁူင်းဝႆႉ တၢင်ႇဝၼ်းႁဝ်းၵေႃႈမႃးဢဝ်ၼႆ ၶဝ်ဢဝ်ယုမ်ႉဝႃႈ ဢဝ်ယိူဝ်ႈဝႃႈ ၸိူဝ်းၼႆႉ မၢၵ်ႇႁိၼ်ဝႃႈ မႆႈၼႃႇ ဢိုတ်းႁူးလွၼ်ပွၵ်ႇၼၼ်ႉပႅတ်ႈ။ မိူဝ်ႈၽုၵ်ႈႁဝ်းၵေႃႈမႃးဢဝ်ၼႆ ၶဝ်ၵေႃႈလဵင်ႉဝူဝ်း မိူဝ်ႈၽုၵ်ႈၵေႃႈလိုမ်း မိူဝ်ႈႁိုဝ်းၵေႃႈလိုမ်း လိုမ်းလႆႈ 7 ဝၼ်းဝႃႈ လၢႆဝၼ်း။ လိုမ်းလႆႈ 7 ဝၼ်းႁေၵေႃႈ ထိုင်တီႈ 7 ဝၼ်း ဝူဝ်းၶဝ်မႃး မႃးၶုၵ်းၸႂ်လႄႈ ဢူဝ်ႈ ဝၼ်းပုၼ်ႉ ႁဝ်းလႆႈမႃးဢိုတ်းႁူးလႅၼ်းဝႆႉလႄႈ ၶႄႉတၢႆယူႇ ႁဝ်းၵေႃႈတူၺ်းၼႆ ၵႂႃႇၽုၺ်ႇတူၺ်းလႅၼ်းၼႆၵေႃႈ ဢိုပ်းၼမ်ႉဢိုပ်းၶဝ်ႈၼမ်ႉတၢင်းၵိၼ် 7 ဝၼ်းၼႆႉ ၽိူဝ်ႇၶဝ်ၽုၺ်ႇပၼ်ဢဝ်လႅင်းၵေႃႈ ဢမ်ႇၸၢင်ႈထူၺ်ႈၸႂ်လီလီ မၼ်းၵေႃႈၼႅတ်ႈဢွၵ်ႇလူင်းမႃး ၶႂ်ႈတၢႆတၢႆ ဢွၵ်ႇဢဝ်ႁဵတ်းၼႆ ဢွၵ်ႇမႃး လုၵ်ႈဢွၼ်ႇၸိူဝ်းၼၼ်ႉ သမ်ႉႁၼ် ႁဝ်းပေႃးလႆႈဢိုတ်းဝႆႉ 7 ဝၼ်းၼေႃႈ ၽႂ်ၵေႃႈယႃႇပေႁႅမ်တၢႆဢေႈ ၼႆၵေႃႈ ဢမ်ႇႁႅမ် လုၵ်ႈဢွၼ်ႇၼႆႉ ဢမ်ႇႁႅမ်လႅၼ်းၼၼ်ႉတၢႆ ပွႆႇၵၢၼ်းၵၼ်လႄႈ လႅၼ်းၵေႃႈၵၢၼ်း ၶဝ်ႈထိုင်ၶဝ်ႈယုမ်ႇ ႁႂ်ႈလွတ်ႈသၢႆၸႂ်ၵႂႃႇလႄႈ ၶဝ်ၸဵတ်းၸဝ်ႈၼႆႉတႄႉၵေႃႈ ဢဝ်လႅၼ်းတၢႆလႄႈ ၶဝ်ၵေႃႈဢမ်ႇတူၵ်းငရၢႆးၵေႃႈ ၵူၺ်းၵႃႈ ပေႃးဝႃႈ ပွင်ႇတၢင်းၼမ် ပေႃးၶဝ်ၵႂႃႇၶဝ်ႈထမ်ႈၼႆႉ ထမ်ႈဢိုတ်းပႅတ်ႈတိၵ်းတိၵ်းဝႃႈ ၶႂ်ႈမိူၼ်ၸိူင်ႉလုၵ်ႈဢွၼ်ႇ 13 ၵေႃႉ ဢၢႆႈမူပႃႇၸိူဝ်းၼၼ်ႉၼႃႇ မူႇလႄႈၼေႃႈ။ ၼႆႉပဵၼ်ၵမ်ႇမၼိယႃႇမ ပဵၼ်ၼင်ႇၵေႃႈ ၵေႃႈမႃးဢဝ် ၶႂ်ႈလွင်ႈထမ်ႇမၼိယႃႇမ ၸိတ်ႉတၼိယႃႇမၼႆႉ လေႃးၵၼ်။ ဢၼ်ပဵၼ်ၸိတ်ႉတၼိယႃႇမၼႆႉ ၾိင်ႈထုင်းၸႂ်ဢႃႈ ပေႃးလႆႈႁဵတ်းၵႂႃႇၼိုင်ႈဢၼ်ၼႆ ၵႃႈၼႆႉ ႁဝ်းလၢတ်ႈလွင်ႈ ဝိထီႇမွၵ်ႈၼႆႉ မၼ်းတေယၢဝ်းဢႃႈ။ ႁဝ်းလၢတ်ႈလွင်ႈ ၸေႃးၸေႇတၼႃႇ။ ၸေႇတၼႃႇၼႆႉၵေႃႈ ပဵၼ်ၸေႃး၊ ၸေႃးၼႆႉပဵၼ်သဝၼ။ သဝၼၼႆႉ မၼ်းပဵၼ် ၵၢမ်ႇဢၼ်ႁဝ်းႁဵတ်းသၢင်ႈၼၼ်ႉၼႆႉ ဢဵၼ်ႁႅင်းမၼ်းၼႃႇ၊ ၵမ်ႇမိၵ်ႉဢႅၼ်ႇၼႃႇၵျီႇၼႆႉ ဢဵၼ်ႁႅင်းၵၢမ်ႇႁဝ်း။ ဢၼ်ၼၼ်ႉၼႆႉ ၵၢမ်ႇႁဝ်းႁဵတ်းၼိုင်ႈဢၼ် ၼိုင်ႈဢၼ်ၼႆႉ ဢဵၼ်ႁႅင်းမၼ်းၼႆႉ မၼ်းမီးၸဵတ်းဢၼ်။ မီးလၢႆဢၼ်။ ၼၼ်ႉႁွင်ႉဝႃႈ သဝၼၼႆႉ၊ သဝၼၼႆႉ မၢၼ်ႈၶဝ်ဝႃႈ ၸေႃး၊ တႆးႁဝ်းၵေႃႈဝႃႈ ၸေႃးၼႆၵေႃႈ ၵဝ်လႃႈ။ သေႃးၸဵတ်းၶျၢၵ်ႈ လၢႆၶျၢၵ်ႈ သေႃးၶုၼ်ႇၼႆႉ ၶျႅတ်ႈၵႂႃႇ သေႃးၸဵတ်းဢၼ်ၼၼ်ႉၼႃႇ။ သေႃးၼႆႉပဵၼ်တူၼ်းၸႂ် သေႃးၸဵတ်းဢၼ်ၼႆႉ မၼ်းၵႂႃႇၸွမ်း စိတ်ႉတၼိယႃႇမ ၵမ်ႇမၼိယႃႇမ။ စိတ်ႉတၼိယႃႇမၼႆႉ ဢဝ်ၸွမ်းတူၼ်းၸႂ်ၼႆႉ ပေႃးဝႃႈႁဝ်းႁဵတ်း ၸေႇတၼႃႇဢၼ်လီၼႆၵေႃႈ ၸဵတ်းဢၼ်ၼႆႉ ပဵၼ်ၵၢမ်ႇႁႅင်းယႂ်ႇလူင် ၸဵတ်းဢၼ်ၼႆႉ။ ၼႂ်းၵႃႈ သေႃးၸဵတ်းဢၼ်ၼႆႉၼႆႉ ပထမသေႃး တုတိယသေႃး တတိယသေႃး စတုတ်ႉထသေႃး ပိၼ်ႇၸမသေႃး သထမသေႃး သတ်ႉတမသေႃးၼႆႉ သေႃးၸဵတ်းဢၼ်။ ၼႂ်းၵႃႈၸဵတ်းဢၼ်ၼႆႉ ဢၼ်မၢႆၼိုင်ႈၼႆႉ ႁွင်ႉပထမသေႃး ႁွင်ႉဢၼ်ၵေႃႈ ဢဵၼ်ႁႅင်းၵၢမ်ႇ ဢၼ်ႁဝ်းႁဵတ်း ဢၼ်လီၵေႃႈယဝ်ႉ ဢၼ်ႁၢႆႉၵေႃႈယဝ်ႉ ပထမသေႃးၼႆႉ မၼ်းပၼ်ၸၢတ်ႈၼႆႉၵမ်းလဵဝ်။ ပၼ်ၸၢတ်ႈလႂ်။ ပၼ်ၸၢတ်ႈၼႆႉၵမ်းလဵဝ်။ ၼႂ်း 7 ဝၼ်းႁႃႉ ၼႂ်း 7 လိူၼ်ႁႃႉ ၼႂ်း 7 ပီႁႃႉ မၼ်းပၼ်ၸၢတ်ႈၼႆႉၵမ်းလဵဝ်။ ၼႆႉပဵၼ် ႁဝ်းႁဵတ်းလွင်ႈလီၵေႃႈယဝ်ႉ လွင်ႈႁၢႆႉၵေႃႈယဝ်ႉ မၼ်းပၼ်ၸၢတ်ႈၼႆႉ ၼႆႉႁွင်ႉဝႃႈ ပထမသေႃးၸေႇတၼႃႇ ၼေႃႈ။ ၵမ်ႈၽွင်ႈၼႆႉ ပေႃးႁဵတ်းဢမ်ႇလီၼႆၵေႃႈ ၺႃးၵမ်းလဵဝ်ၵေႃႈမီးဢႃႈ ၸွင်ႇမီး။ ၵမ်ႈၽွင်ႈ ပေႃးႁဵတ်းလွင်ႈလီၼႆၵေႃႈ ဢူဝ်ႈ ၶိုၼ်ႈယႂ်ႇမႂ်ႇသုင်မႃးၵမ်းလဵဝ် ၸၢတ်ႈၼႆႉၵမ်းလဵဝ် ၸွင်ႇမီး။ ၼၼ်ႉမၼ်းပဵၼ်သင် ၸေႇတၼႃႇၶဝ်ၼႆႉ မၼ်းႁႅင်းယႂ်ႇ သေႃးမၢႆၼိုင်ႈၼႆႉ ႁႅင်းယႂ်ႇလႄႈ တႃႁၼ်ၶၼ်ပဵၼ် မၼ်းပၼ်ၸၢတ်ႈၼႆႉၵမ်းလဵဝ်။ မိူၼ်ၸိူင်ႉၼင်ႇ ပုၼ်ႇၼၶႃ ၽူဝ်မေး လႆႈႁၼ်ၸဝ်ႈသႃႇရိပုတ်ႉတရႃႇ ၶႃႈၸူမ်းၼႃႇ ၽူဝ်ၵေႃႈ ၵႂႃႇႁဵတ်းၼႃး မေးသမ်ႉႁုင်ၶဝ်ႈ ၵႃႈႁိူၼ်းၼႆႉ မိူဝ်းသူင်ႇၶဝ်ႈပၼ်ၽူဝ်မၼ်း။ ၸဝ်ႈသႃႇရိပုတ်ႉတရႃႇ ဢွၵ်ႇၽြႃးသမႃႇပတ်ႉမႃး မႃးတုင်းသွမ်း သမ်ႉလဵပ်ႈမႃးၼႂ်းၼႃး ၽူဝ်မၼ်းၼႆႉႁၼ် ဢူဝ်ႈ ႁၼ်ၸဝ်ႈသႃႇရိပုတ်ႉတရႃႇမႃး ၵႂႃႇၶုပ်းဝႆႈႁေ ယွၼ်းဢဝ်သပိတ်ႈၸဝ်ႈႁေ ၵွၼ်ႇႁေ ၸႅတ်ႈၼမ်ႉႁေ သႂ်ႇပၼ်ၼႂ်းသပိတ်ႈႁေ ၵၢပ်ႈပၼ်ၼမ်ႉ ၼမ်ႉသုင်းၼမ်ႉၵိၼ် ၼမ်ႉသုၵ်ႈၼႃႈ။ ၸဝ်ႈၵေႃႈမႃးသုၵ်ႈၼႃႈ လၢင်ႉသူပ်းလၢင်ႉပၢၵ်ႇႁေ ၵိၼ်ၼမ်ႉႁေ ၽူဝ်လႆႈလူႇဢၼ်ၼၼ်ႉ။ ၽူဝ်ၸဝ်ႈသႃႇရိပုတ်ႉတရႃႇ ၵႂႃႇတုင်းသွမ်းၼႂ်းဝၢၼ်ႈၼႆႉ သမ်ႉၵႂႃႇၺႃးမေးမၼ်း တဵင်ႇၶဝ်ႈႁေမႃး တေမႃးသူင်ႇပၼ်ၽူဝ်မၼ်း။ ဢမ်ႇလႃႈလီလႆႈၺႃးၸဝ်ႈသႃႇရိပုတ်ႉတရႃႇ ပဵၼ်ႁိုဝ်ပဵၼ် လူႇႁေယဝ်ႉၼႆ ၶဝ်ႈဢၼ်ၶႃတေၵိၼ်ၼၼ်ႉ လူႇပၼ်ၸဝ်ႈသႃႇရိပုတ်ႉတရႃႇ မူတ်းမူတ်းႁေ ပွၵ်ႈလူင်းမႃး ၸဝ်ႈသႃႇရိပုတ်ႉတရႃႇ ဢဝ်ႁေၵႂႃႇသုင်းဢႃႈ။ မေးၼႆႉ တင်းၽူဝ်ၵႂႃႇၽႅဝ်တီႈၼႃး ၽူဝ်ၵေႃႈထႆၼႃး တွင်ႉမႆႈၶဝ်ႈၼႆၼႆႉ သူဢမ်ႇလႆႈသင်မႃးႁႃႉၼႆ။ လႆႈသင်မႃး ဢမ်ႇလႆႈသင်မႃး ႁဝ်းၶႂ်ႈၶႆႈၼႄသူမဵဝ်းၼႆဝႃႇ။ ၽူဝ်ၵေႃႈ ႁဝ်းၵေႃႈၶႂ်ႈၶႆႈၼႄသူမဵဝ်းၼႆ။ ပေႃးၼႆၵေႃႈ သူပဵၼ်ၼၢင်းယိင်း သူၶႂ်ႈဢၼ်တၢင်းလႄႈ ၶဝ်ႈသွမ်းၽၵ်းသွမ်း ႁဝ်းႁုင်မႃးၶဝ်ႈ တႃႇသူၼၼ်ႉ ႁဝ်းႁဵတ်းၶဝ်ႈသွမ်းၽၵ်းသွမ်း ႁဝ်းၺႃးၸဝ်ႈသႃႇရိပုတ်ႉတရႃႇ ႁဝ်းဢဝ်လူႇပႅတ်ႈမူတ်းဢႃႈ တႃႇသူဢမ်ႇၵိုတ်းသင်ဢႃႈ သူတေၽိတ်းၸႂ် ဢလူဝ်း ႁဝ်းဢမ်ႇၽိတ်းၸႂ် ႁဝ်းၸူမ်းဢႃႈ ၼႆဝႃႇ။ ႁဝ်းၵေႃႈၶႂ်ႈၶႆႈၼႄသူမဵဝ်း ၶႂ်ႈၶႆႈသင်လႃႇ ၸဝ်ႈသႃႇရိပုတ်ႉတရႃႇမႃး မၼ်းလၢတ်ႈၵႂႃႇၵႃႈၼႆႉ ႁဝ်းလႆႈလူႇၼမ်ႉသပိတ်ႈၼိူဝ်ၼႆဝႃႇ။ ၶႃသွင်ၵေႃႉၽူဝ်မေး ၸူမ်းႁေ ဢမ်ႇတွင်ႉမႆႈၶဝ်ႈ ပဵၼ်ပီႇတိ ဢမ်ႇတွင်ႉမႆႈၶဝ်ႈ။ ဢလူဝ်း ထႆၼႃးၵေႃႈႁိူဝ်ႉၼႃႇ ၵၢင်ဝၼ်းၵေႃႈမႆႈၼႃႇ ႁႃးၼွၼ်းၼႆ လိုဝ်ႈၵမ်းၼႆ ၶႃၼွၼ်းလိုဝ်ႈတဝ်ႈႁူဝ်မႆႈ ၽိူဝ်ႇၶႃတိုၼ်ႇမႃးၼႆ ဢၼ်ၶႃထႆဝႆႉၼႃးၸိူဝ်းၼၼ်ႉ ၽၢၼ်ႇလိၼ်ၸိူဝ်းၼၼ်ႉ ၶဝ်ၵိၼ်ၸၢင်ႈထႆပိူၼ်ႈၵူၺ်း ယဵၼ်းပဵၼ်ၶမ်းမူတ်းဢႃႈ။ ယဵၼ်းပဵၼ်ၼင်မူတ်း။ ၼႆႉပဵၼ်ပထမသေႃးၸေႇတၼႃႇ ပၼ်ၽွၼ်းလီလႄႈ ဢေႈၼႆ ၵႂႃႇလဝ်ႈထိုင်ၸဝ်ႈႁေႃၶမ်း ဢေႃႈ ထႆ ႁဝ်းမႃးထႆၼႆႉ ပဵၼ်ၶမ်းၵႂႃႇမူတ်းၶႃႈ ၼမ်ပုတ်ႉတၼႆႉၼႆ ၵႂႃႇလၢတ်ႈၸဝ်ႈႁေႃၶမ်း။ ၸဝ်ႈႁေႃၶမ်းဝႃႈ ဢွၵ်ႇၼႂ်းမိူင်းၵေႃႈ ပဵၼ်ၶမ်းၵေႃႈ ၼႆ ၸဝ်ႈၵူၼ်းသိုၵ်းၶဝ်ၵဵပ်း ပေႃးၵူၼ်းသိုၵ်းၶဝ်ၵဵပ်းဝႃႈ ၶမ်းၸဝ်ႈႁေႃၶမ်းႁဝ်း ပေႃးဝႃႈၸိူင်ႉၼႆ ယဵၼ်းပဵၼ်လိၼ်ၶိုၼ်းဝႃႈ။ ယဵၼ်းပဵၼ်ၼင် ၶဝ်ဝႃႈ ၸဝ်ႈၶႃႈ ပေႃးဝႃႈပဵၼ်ၶမ်းၸဝ်ႈၼႆ ယဵၼ်းပဵၼ်လိၼ်မူတ်းၼႆၶႃႈလူး ၼႆဝႃႇ။ ပေႃးၼၼ် မၼ်းၸႂ်ႈၶွင်ႁဝ်း တေပဵၼ်ၶွင်ပုင်ႇၼႃႉၶႃႈ ၽူဝ်မေးၶိူဝ်းလဵင်ႉမႃး ႁဝ်းလႆႈၼႆ လူႇတၢၼ်းမႃးၶႃႈ။ သူတေဝႃႈ ၶမ်းပုင်ႇၼႃႉၶႃႈ ၽူဝ်မေးၼႆလႄႈၼႆ ပေႃးဝႃႈ ၼႆႉပဵၼ်ၶွင်ပုင်ႇၼႃႉၶႃႈ ၽူဝ်မေးၼႆ ပဵၼ်တႅင်ႇၶမ်းမူတ်း။ ၵဵပ်းသႂ်ႇလေႃႉ သႂ်ႇလေႃႉတၢင်ႇတၢင်ႇ လႆႈမိူဝ်း 90 လေႃႉၼႆယူႇ။ ဢဝ်မိူဝ်းဝႆႉၵႃႈႁိူၼ်း ပဵၼ်သထေး။ ဢၼ်ၼၼ်ႉပဵၼ် တိဋ္ဌဓမ္မဝေတၼိယၵၢမ်ႇၼႆ ပထမသေႃး ပၼ်ၽွၼ်းလီ။ ပေႃးဢၼ်ႁဵတ်းႁၢႆႉၼႆၵေႃႈ ပထမသေႃးၵေႃႈပၼ်ၼေႃႈ။ မူးသိူဝ်းၵွင်ႉ တေၵႂႃႇယိုဝ်းတူဝ်ထိူၼ်ႇ သမ်ႉႁၼ်ၸဝ်ႈရႁၢၼ်းပႃးၼိုင်ႈ မိူၼ်ၸိူင်ႉပုင်ႇၼႃႉႁၼ်ၸဝ်ႈသႃႇရိပုတ်ႉတရႃႇၼႆႉ မၼ်းႁၼ်ၸဝ်ႈရႁၢၼ်း ၸဝ်ႈရႁၢၼ်းသမ်ႉမႃးၸွမ်းတၢင်းဢေႈ သမ်ႉႁဵတ်းသင်မႃး သူင်ႇမဵတ်ႉတႃႇမႃး ႁဵတ်းသင်မႃး မၼ်းၸဝ်ႈသူင်ႇမဵတ်ႉတႃႇ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်း ၸိုၼ်ႈၵတ်းယဵၼ် လွတ်ႈသူင်ႇမဵတ်ႉတႃႇႁေမႃး မူးသိူဝ်းမႅၼ်ႈၸႂ်မၼ်း မႅၼ်ႈတပ်းႁေဢိတ်း ၵေႃႈႁဝ်းလူဝ်ႇလႆႈတူဝ်ထိူၼ်ႇ မၼ်းၸင်ႇဝႃႈႁႂ်ႈတူဝ်ထိူၼ်ႇလွတ်ႈ မႅၼ်ႈၸႂ်မၼ်းၸႂ်လမ် လိူင်ႈလႄႈ မၼ်းၵႂႃႇလမ်းတူဝ်ထိူၼ်ႇ မၼ်းၵႂႃႇႁၢင်ႈႁဵဝ်ႉၸိူဝ်းၼၼ်ႉ ဢမ်ႇလႆႈႁေတူဝ် ၵႂႃႇလမ်းတူဝ်ထိူၼ်ႇၵေႃႈဢမ်ႇလႆႈ ၵႅၼ်ႇဢႃႈ ပႃးတင်းမၢင်တင်းၽူႈၼႆႉၵႂႃႇ ဢမ်ႇလႆႈႁင်း ဢမ်ႇလႆႈႁင်း မိူဝ်းတဵမ်ၸဝ်ႉၼႆႉ ၶိုၼ်းပွၵ်ႈမႃးမိူဝ်း ၸဝ်ႈယႁၢၼ်းၵေႃႈ တုင်းသွမ်းၼႂ်းဝၢၼ်ႈၼႆႉ လႆႈသွမ်းသပိတ်ႈတဵမ်မႃး မႃးမိူဝ်း မႃးၺႃးပူႇမိူဝ်းသိူဝ်းၸွမ်းတၢင်း မၼ်းၸဝ်ႈၵေႃႈ သူင်ႇမဵတ်ႉတႃႇလူင်မႃး ၵွပ်ႈၺႃးၽီၵႅၼ်ႇၼႆလႄႈ ၵေႃႈဢမ်ႇလႆႈႁၢင်ႈၼႆဝႃႈ။ ဝႃႈၺႃးၽီၵႅၼ်ႇၸိူင်ႉၼႆၵေႃႈ ပူႇမိူဝ်းသိူဝ်းၼႆႉႁႅင်း ၸူႇမႃလမ်းၶူပ်းယႁၢၼ်း သူႇသူႇၼႆၵေႃႈ မႃလႃႈႁၢႆႉၼႃႇ ပဵၼ် 20 30 ဢႃး လူတ်ႉလမ်းၸဝ်ႈယႁၢၼ်း ၸဝ်ႈယႁၢၼ်းဝႃႈ ဢူဝ်း ယႃႇၼၼ်ႉ ပူႇ ႁႅင်းလႃႈၼႃႇ ၵွပ်ႈမႂ်းၵဝ်ၵႅၼ်ႇၼႃႇ ၸႃႉၶူပ်းလႄႈ ၼႆၵေႃႈ လူတ်ႉမႃၼႆႉ ၽုင်ႇႁိုင်သႂ်ႇမၼ်းၸဝ်ႈ မၼ်းၸဝ်ႈၵေႃႈ ၵူဝ်ၵေႃႈ ဢမ်ႇၸၢင်ႈပၢႆႈၵႂႃႇလႄႈၵေႃႈ ပၢႆႈၶိုၼ်ႈတူၼ်ႈမႆႉ ပၢႆႈၵႂႃႇလႄႈ ပၢႆႈၶိုၼ်ႈၼိူဝ်တူၼ်ႈမႆႉဢႃႈ ပေႃးၼၼ်ၵေႃႈ ဢဝ်သပိၼ်ႇဝႆႉႁိမ်း ပေႃးပႃးသပိတ်ႈၶိုၼ်ႈဢမ်ႇလႆႈၼႆၼေႃႈ ဢမ်ႇၸၢင်ႈလူး ဢဝ်သပိၼ်ႇဝႆႉႁိမ်းငဝ်ႈမႆႉ ၶိုၼ်ႈၵႂႃႇၼိူဝ်တူၼ်ႈမႆႉ ပူႇမိူဝ်းသိူဝ်းၼႆႉ ၸလမ်ၼႃႇ မၼ်းၶိုၼ်ႈပေႃးသုင် ဢဝ်မႆႉၵႂႃႇ ဢဝ်ပိုၼ်ၵၢင်ၵႂႃႇတမ်တိၼ်ၸဝ်ႈ ၽႃႇတိၼ်ပေႃးပွင်ႇ တမ်ၵူၼ်ႈၸဝ်ႈ သမ်ႉပေႃးလိူတ်ႈ မၼ်းၸဝ်ႈၵေႃႈ ၵွပ်ႈၶိုၼ်ႈ ပႆႇႁဵတ်းၼၼ် တၵႃႇပႆႇႁဵတ်းၼၼ် လူင်းဢႃႈ ၸဝ်ႈလူင်းဢႃႈ တၵႃႇဢိူၺ်း ပႆႇႁဵတ်း ၵွပ်ႈၸဝ်ႈႁႃႉ ဢမ်ႇလႆႈႁၢင်ႈ ပေႃးမိူဝ်းႁိူၼ်းၼႆႉ ၼၢႆးၶဝ်ၵေႃႈ ႁိူၼ်းတေထႃႈႁႃႉၼႆၼႆႉ ဢၢင်ႈၶႂ်ႈဢဝ်ၵၢင်ႇႁႂ်ႈယိုဝ်းၸဝ်ႈယႁၢၼ်းၵွၼ်ႇ။ ၸဝ်ႈယႁၢၼ်းၵေႃႈ ၵူဝ်ၼႃႇ ပႅပ်ႉတၢင်း ပႅပ်ႉတၢင်း ဢဝ်သၢင်ႇၵၢၼ်း လွႃႉလူင်တူၵ်းမႃး မႃးသုမ်ႇသႂ်ႇၵူၵ်းႁူဝ်မူးသိူဝ်းၼႆႉ။ ပူႇမူးသိူဝ်းၵေႃႈဝႃႈ ႁႃႉ သမ်ႉလူင်းမႃး ဢၢင်ႈၵႂႃႇဢဝ်ၵိၼ်သပိတ်ႈ ၶဝ်ႈၼႂ်းသပိတ်ႈၼၼ်ႉၼႃႇ ဢၢင်ႈၵႂႃႇယိပ်းသပိတ်ႈလႄႈ ဢၢင်ႈၵႂႃႇဢဝ်ၵိၼ်သပိတ်ႈၼၼ်ႉ။ ၸဝ်ႈၼၼ်ႉၵေႃႈ ၵူဝ်သၢင်ႇၵၢၼ်း လွႃႉလူင်တူၵ်းမႃး မႃးသုမ်ႇသႂ်ႇပူႇမူးသိူဝ်း။ ပေႃးသုမ်ႇသႂ်ႇၵေႃႈ မႃမၼ်းၸိူဝ်းၼၼ်ႉ သမ်ႉထၢင်ႇဝႃႈ ၸဝ်ႈယႁၢၼ်းတူၵ်းမႃး ၶူပ်းမၢင်ၶိုၼ်း ၸဝ်ႈၼႅၼ်ႈၸွၼ်ၼႆဢေႃႈ။ ၼႆႉပဵၼ်ပထမၸေႃး ၸေႇတၼႃႇ ပၼ်ၽွၼ်းႁၢႆႉ။ တုတိယၸေႃးၼၼ်ႉ သမ်ႉပဵၼ်ႁၢင်ႈၼႆၼေႃႈ။ သတ်ႉတမၸေႃး ပထမပဵၼ်ၵမ်းဢွၼ်တၢင်း သတ်ႉတမၼႆႉ ၵမ်းလိုၼ်းသုတ်းၼႆႉ ၸမ်ၵႂႃႇပၼ်ၽွၼ်းႁၢႆႉႁၢင်ႈၼႆ ပူႇမူးသိူဝ်းၼႆႉ ၵႂႃႇတူၵ်းငရၢႆး။ တုတိယၸေႃးၼႆႉ သတ်ႉတမၸေႃး ၸေႃးမၢႆ 7 ၼႆႉ ၵႂႃႇပဵၼ်တုတိယၽဝၼႆႉ ၵႂႃႇပၼ်တူၵ်းငရၢႆး။ ပုင်ႇၼႃႉၶႃႈ ၽူဝ်မေးၼႆႉ ပထမၸေႃးၼႆႉ ၸၢတ်ႈၼႆႉပဵၼ်သထေး၊ သတ်ႉတမၸေႃး ၸေႃးမၢႆ 7 ၼႆႉ ႁႂ်ႈၶႃႈ ၵုသူဝ်ႇၶႃႈၼၼ်ႉ ဢွၼ်ႁွတ်ႈထိုင်မိူင်းၽီ၊ ဢွၼ်ႁွတ်ႈထိုင်ၵႃႈလႂ်။ ၵမ်းၼႆႉ ဢၼ်ၼႂ်းၵၢင်ၼႆႉ ၵိုတ်းယူႇႁႃႈဢၼ်ၼႆႉ၊ ၸေႃးၸေႇတၼႃႇ ၵိုတ်းႁႃႈဢၼ်၊ ၵိုတ်းလၢႆဢၼ်။ ၸေႃးႁႃႈဢၼ်ၼႆႉ ႁွင်ႉဝႃႈ ဢပ်ႉပရႃႇပရိယဝေႇတၼိယၵၢမ်ႇၼႆ။ မၼ်းပဵၼ်ၵႂၢမ်းပႃႇလိလႄႈ တၵႃႇၶဝ်ဢမ်ႇတွင်းၵေႃႈ ဢမ်ႇပဵၼ်သင်။ ႁဝ်းဝႃႈပဵၼ်ၸေႃးၼႂ်းၵၢင်ၼႆႉ ႁႃႈဢၼ်ၼႆႉ သမ်ႉၸွမ်းၵႂႃႇတင်းသမ်ႇသရႃႇဝႃႈ တေႃႇပေႃးႁွတ်ႈၼိပ်ႉပၢၼ်ႇ။ ဢၼ်ၼႆႉ ၸေႇတၼႃႇ ဢၼ်ၼႆႉၸွမ်း ၸင်ႇဝႃႈ ပေႃးႁဝ်းလႆႈႁဵတ်းသင်ၵေႃႈ ဢၼ်ႁဝ်းလႆႈႁဵတ်းဝႆႉၼၼ်ႉၼႆႉ မၼ်းပဵၼ်တၢင်းယၢမ်ႈႁဝ်းၵႂႃႇဝႃႈၼၼ်။ ၸေႃးၸေႇတၼႃႇႁႃႈဢၼ် ဢၼ်ၼႂ်းၵၢင်ၼႆႉ ဢလႄႇၸေႃးငႃးၶျႅတ်ႉ ဢၼ်ဝႃႈၼႆႉ ဢၼ်ၼႆႉၼႆႉ ဢဝ်ပဵၼ်ၸရႅၵ်ႈႁဝ်း။ ပေႃးၵႆႉႁဵတ်းလွင်ႈတႃႇၼၼႆၵေႃႈ ၵႂႃႇၸၢတ်ႈလႂ်ၵေႃႈ ႁဝ်းၸူမ်းႁဵတ်းတႃႇၼ။ ပေႃးၵႆႉဢွၵ်ႇၸႂ်ႁၢႆႉၼႆၵေႃႈ ၵႂႃႇၸၢတ်ႈလႂ်ၵေႃႈ ႁဝ်းၵေႃႈပဵၼ်ၵူၼ်းၸႂ်ႁၢႆႉ။ ၸေႇတၼႃႇၸေႃးဢၼ်ၼႆႉ ပၼ်ၽွၼ်းႁၢႆႉဢၼ်ၼႆႉ။ မိူၼ်ၼင်ႇဝႃႈ ၸဝ်ႈသႃႇရိပုတ်ႉတရႃႇၼႆႉ ၸၢတ်ႈလႂ်ပၢၼ်လႂ်ၵေႃႈ မၼ်းၸဝ်ႈဢဝ်ၺၢၼ်ႇၼႆႉပဵၼ်ယႂ်ႇ။ ဢဝ်သင်ပဵၼ်ယႂ်ႇ။ ၵႂႃႇတူၺ်းလႃႈ ၼႂ်းၸႃႇတၵ ပိုၼ်းဝၼ်းလင် ၸဝ်ႈသႃႇရိပုတ်ႉတရႃႇ ပေႃးဝႃႈပဵၼ်ၽူႈမီးပိင်ႇၺႃႇၼႆ ပေႃးၶိုၼ်းမႃးႁွမ်းၸၢတ်ႈၵၼ်ၼႆ ပဵၼ်ၸဝ်ႈသႃႇရိပုတ်ႉတရႃႇလွၼ်ႉလွၼ်ႉ။ ႁဵတ်းသင်ၼႆ ၸေႃးၸေႇတၼႃႇႁႃႈဢၼ်ၼႆႉ မၼ်းၸွမ်းတင်းသမ်ႇသရႃႇ။ ပေႃးပဵၼ်ၽူႈမီးပိင်ႇၺႃႇလူင်ႁႃႉ ပဵၼ်သြႃႇလူင်ႁႃႉၼႆ ပဵၼ်ၸဝ်ႈသႃႇရိပုတ်ႉတရႃႇ ၵမ်ႈပႃႈၼမ်။ ၼႆႉပဵၼ်ၸေႃး ဢလႄႇၸေႃးႁႃႈဢၼ်ၼႆႉ မၼ်းၸွမ်းၽဝႁဝ်းၵူႈၽဝ။ ပေႃးယၢမ်ႈပဵၼ်ၸႂ်ႁုၵ်ႉၸႂ်ႁၢႆႉမႃး ၸၢမ်းၸၢမ်းထမ်းထမ်းမႃးၼႆ ၼၼ်ႉၵေႃႈ ၵႂႃႇၸွမ်းၵူႈၸၢတ်ႈဢေႃႈ။ ၸေႃးႁႃႈဢၼ်ၼႆႉ ၵႂႃႇတူၺ်း ဢင်ႇၵုလိမႃႇလ ဝႃႈၵႂႃႇပဵၼ်ၵူၼ်းႁၢႆႉလူင်ဝႃႈ ၼႂ်းၸႃႇတၵၼၼ်ႉ ၸၢတ်ႈၵွၼ်ႇဝၼ်းလင် ဢၼ်ၽြႃးပဵၼ်ၸဝ်ႈၶိုၼ်းႁေႃးၼႃႇ ဝႃႈၵႂႃႇပဵၼ်ၽီလူးလူင်ဝႃႈ ၸိူင်ႉၼႆၼႆႉ မႃးတူၺ်းပဵၼ်ၽႂ်ၼႆ ပေႃးၶိုၼ်းမႃးႁူမ်ႈၸၢတ်ႈၵၼ်ၼႆ ပဵၼ်ဢင်ႇၵုလိမႃႇလၼႆ လွၼ်ႉလွၼ်ႉၼေႃႈ။ ၸရႅၵ်ႈၵျၢမ်းဢႃႈ ဢီႈသင်ၵျၢမ်း တေႃႇတေမႃးပဵၼ်ရႁၼ်းတႃႇၸၢတ်ႈၵမ်းလိုၼ်းသုတ်း ဢၼ်တီႈမႃးၼႆႉ ဢင်ႇၵုလိမႃႇလၼႆႉ ယင်းတိုၵ်ႉမႃးပဵၼ်ၵူၼ်းႁၢႆႉၵူၼ်းၵျၢမ်းလူၺ်ႈ တိုၵ်ႉမႃးတႅပ်းႁူဝ်မႄႈမိုဝ်းပိူၼ်ႈ သင်ၸႂ်ႈဢမ်ႇၸႂ်ႈ။ ၼႆႉမၼ်းပဵၼ်ၵွပ်ႈသင် ၵွပ်ႈပိူဝ်ႈၵၢမ်ႇႁဝ်းႁဵတ်းဝႆႉၼၼ်ႉၼႃႇ။ ပေႃးႁဝ်းႁဵတ်းလွင်ႈလီၵေႃႈ ၸရႅၵ်ႈလီၼႆႉ မၼ်းၵႂႃႇၸွမ်းၽဝႁဝ်း။ ဢၼ်ၼႆႉပဵၼ်ၸေႃးၸေႇတၼႃႇၼႆႉ မၼ်းၵႂႃႇၸွမ်းမူတ်း။ ၸင်ႇဝႃႈႁဝ်းဝႃႈ ၸိူဝ်ႉတြႃးမႃးၼၼ်ႉ ဢေႃႈ ပေႃးႁဝ်းလႆႈမႃးႁဵတ်းတြႃး ၼေႃႈ ႁဝ်းမႃးႁဵတ်း 10 ဝၼ်းၼႆႉ ႁဝ်းလႆႈၸိူဝ်ႉမၼ်းၵႂႃႇ ႁဝ်းလႆႈသင်ၵႂႃႇ။ သင်ဝႃႈႁဝ်းႁဵတ်းတႄႉတႄႉဝႃႈဝႃႈၼႆ ပထမၸေႃးၸေႇတၼႃႇၼၼ်ႉၼႆ ႁဵတ်းပၼ်ႁဝ်း ၸၢင်ႈလႆႈမၵ်ႉၽူဝ်ႇၸၢတ်ႈၼႆႉ။ ၸွင်ႇႁဝ်းႁဵတ်းၵၢၼ်တဵမ်ထူၼ်ႈ ပထမၸေႃးၼႆႉ ပၼ်ၸၢတ်ႈၼႆႉ။ ႁဝ်းပႆႇလႆႈတြႃးၵေႃႈ ၸၢတ်ႈၼႆႉ ႁဝ်းယၢမ်ႈၶဝ်ႈတြႃးမႃးလႄႈ ႁဝ်းမေႃဝႆႉဝၢင်းၸႂ်မႃးယဝ်ႉ ယေႃးၵီႇၶဝ် ၸွင်ႇၸႂ်ႈ။ တၢၼ်ႇတီႈၸဵပ်းၸႂ် သႅပ်ႇၽတ်းၽတ်း ပေႃးဢမ်ႇလိုမ်းလႆႈၼႆၵေႃႈ ဢေႃႈ ဢမ်ႇၸႂ်ႈႁၢင်ႈလူင်ၼႆႉၼႆ ႁဝ်းမေႃဝႆႉဝၢင်းၸႂ်။ ဢၼ်ၼႆႉပဵၼ်ပထမၸေႃး ပၼ်ၽွၼ်းလီႁဝ်းၸၢတ်ႈၼႆႉၵမ်းလဵဝ်ဢႃႈ။ ပေႃးၼႆ သတ်ႉတမၸေႃး ၸေႃးၵမ်းလိုၼ်းသုတ်း ၸေႃးမၢႆၸဵတ်းၼၼ်ႉ သမ်ႉတေပၼ်တုတိယၽဝ ၸၢတ်ႈၼႃႈၼႆႉ။ ဢၼ်ႁဝ်းလႆႈမီး ၸေႃးၸေႇၼႃႇၺၢၼ်ႇ ႁၼ်ပဵၼ်လူႉ ႁူႉၸၵ်း ရုပ်ႈၼၢမ်ႇ ၶၼ်ႇထႃႇ ဢႃႇယတၼထၢတ်ႈ မေႃၸႅၵ်ႇၽႄဝႃႈ ရုပ်ႈၼၢမ်ႇ မေႃႁူႉဝႃႈ ဢၵျွင်းဢၵျူဝ်း မေႃႁၼ် ဝူၺ်ႇၼႃႇမၼ်ႈၵိုမ်း မေႃႁၼ်ဝႃႈ ပဵၼ်လူႉ ဢၼ်ပဵၼ်လူႉ ဢိတ်းသၢၼ်ႇ ၽိတ်းသၢၼ်ႇ ၽွၼ်း ၸိူဝ်းၼႆႉ ပဵၼ်ဢၼိၵ်ႉၸ မၼ်ႈၵိုမ်းၼႆ။ ဢၼ်ၼႆႉ ပေႃးလႆႈႁူႉဝႆႉၼႆ သတ်ႉတမၸေႃးၼၼ်ႉၼႆ တေပၼ်ၸၢတ်ႈၼႃႈ။ ၵူၼ်းႁဵတ်းၵၢၼ်တြႃးၼႆႉ ပေႃးသတ်ႉတမၸေႃး ပၼ်ၸၢတ်ႈၼႃႈ ပေႃးၸမ်တေတၢႆမႃး ႁဝ်းၵေႃႈတေၸႂ်ယႂ်ႇႁၢင်ႈၼႆ ႁဝ်းၵေႃႈၸႂ်ယႂ်ႇလူင်းသၢမ်ၵူၺ်းဢႃႈ။ တၢင်ႇၸႃႉ ႁဝ်းတေၸႂ်ယႂ်ႇတြႃးၵူၺ်း။ လုၵ်ႈႁဝ်း လၢင်းႁဝ်း ၼၢင်းႁဝ်း မေးႁဝ်း ၸဝ်ႈႁဝ်း ၽူဝ်ႁဝ်း ၽွင်းၸမ်တၢႆၼၼ်ႉ ဢမ်ႇၸၢင်ႈၸႂ်ယႂ်ႇသင်လႆႈ။ ႁဝ်းမိူဝ်းၵႂႃႇတၢင်ႉယၢၼ်း 2 ဝၼ်းၼႆႉ ၵႂႃႇမိူဝ်းႁၼ် ၸဝ်ႈပူႇႁဝ်း ဝၢၼ်ႈၵၢတ်ႈ ၸဝ်ႈၸၼ်တႃႇ ၼေႃႈ ဢၼ်ၵႂႃႇယူႇၸဝ်ႈလွႆတိင်ႇၶမ်းၶိုၼ်းမႃး ႁေၵေႃႈ မၼ်းၸဝ်ႈ မဵဝ်းလီ ပဵၼ်ၵိၼ်းဢႃႈ ၵဝ်ၼႆႉ ပေႃးဢမ်ႇလႆႈၵေႃႈ ၵဝ်ၶႂ်ႈမိူဝ်းတၢႆတီႈၵျွင်းထမ်ႇမယုင်ႇၵူၺ်းဢႃႈ ဝႃႈၸိူင်ႉၼႆ။ ဢဝ်မႃးလႄႈ ႁဝ်းၵေႃႈၽွမ်ႉဢဝ်မႃး မႃးယူႇၵႂႃႇ 2 ၶိုၼ်း လၢႆၶိုၼ်း 2 ၶိုၼ်းၼေႃႈ။ ယၢမ်ႈႁဵတ်းတြႃးဝႆႉလႄႈ ၼွၼ်းတႃႁၢႆဝႆႉၼႆ ႁဝ်းႁၼ်ၵေႃႈၼႆႉ ၼွၼ်းတႃႁၢႆၼႆႉ 2 ၶိုၼ်းၼေႃႈ 2 ဝၼ်း 2 ၶိုၼ်းၼေႃႈ 48 ၼႃႇရီႇဢႃႈ။ ဢမ်ႇၽိုၼ်ႉၼႆႉ ဢမ်ႇလႆႈၽိုၼ်ႉ ထူၺ်ႈၸႂ်ၵေႃႈ ဢမ်ႇလႆႈသႂ်ႇဝႃႈ ဢဝ်သီႇၵဵၼ်ႇ ထူၺ်ႈႁုတ်းႁတ်း ႁုတ်းႁတ်း။ ၸဝ်ႈပူႇဢိူၺ်း သတိတြႃးၼႃႇ ႁဝ်းယၢမ်ႈႁဵတ်းတြႃးမႃးယူႇ ၸဵပ်းၵေႃႈ ယႃႇပေဝႃႈပဵၼ်ၵဝ် ၵဝ်ၵေႃႈ ယႃႇပေပဵၼ်ၸဵပ်း။ ႁဝ်းလႆႈယၢမ်ႈႁဵတ်းတြႃးမႃး သတိတြႃးၼႃႇၼႆၵေႃႈ ဢမ်ႇၶၢင်းဢမ်ႇသင် ထူၺ်ႈၸႂ်ယႃႇပေၵေႃႈ ႁူႉတၢင်းပီးၼၼ်ႉၼေႃႈ။ ထူၺ်ႈၸႂ်ၼၼ်ႉၼႆၵေႃႈ ၼွၼ်းၼႆႉ ဢမ်ႇၽိုၼ်ႉၶိင်းၼႆႉ 48 ၼႃႇရီႇ ၸွင်ႇဝေႇတၼႃႇၸွင်ႇတေမႃး မႃးတီႈဢၼ်ႁဝ်းၼင်ႈတဵင်ႇ မၼ်းၸင်ႇသၼ်ႇလင်ၼႆႉ ၸဵပ်းမူတ်း ၸွင်ႇၸႂ်ႈ။ ပေႃးလႆႈႁဵတ်းတြႃးဝႆႉၼႆတႄႉ ႁဝ်းၵေႃႈတေလိမ်ႇၽၼ်းတြႃးဝႆႉ သေႃးၸေႇၼႃႇႁဝ်း ၵမ်မၼ်ႈပၼ်ႇၵႅၼ်ႇတြႃးၼႆႉ ပေႃးတၢႆၵႂႃႇၼႆ ႁဝ်းယၢမ်ႈႁဵတ်းတြႃးၼႆ ၼႆတႄႉၵေႃႈ မၼ်းၵႂႃႇတီႈႁၢႆႉ မၼ်းၵႂႃႇတီႈလီၵူၺ်း။ မိူဝ်ႈပၢၼ်ၽြႃး မီးၸဝ်ႈရႁၢၼ်းၸဝ်ႈၼိုင်ႈ ၼင်ႈတြႃး မၼ်းၸဝ်ႈဢမ်ႇပေႃးယူႇလီ ဢမ်ႇပေႃးယူႇလီ တီႈဝႆႉဝၢင်းၸႂ်ၵေႃႈဢမ်ႇမီးၼႆ ႁဵတ်းႁိုဝ်ၵေႃႈဢမ်ႇၵျေႃႇၸႂ် ၼင်ႈတြႃးႁဵတ်းၼႆၵႂႃႇၼႆ မၼ်းၸဝ်ႈမႃးၶႂ်ႈၵူတ်ႇႁဵတ်းလီလီ ၼင်ႈၶႂ်ႈၵူတ်ႇႁဵတ်း ဝႆႉတူဝ်သိုဝ်ႈသိုဝ်ႈ ၼင်ႈတြႃးႁေ ဢဝ်မၼ်းၸဝ်ႈလွၼ်ႉၵႂႃႇၼႂ်းၼင်ႈတြႃး မၼ်းၸဝ်ႈပဵၼ်သင်ၵႂႃႇ လွၼ်ႉၵႂႃႇမိူဝ်ႈယၵ်ႉတြႃးၼႆႉၼႆႉ မၼ်းၸဝ်ႈပဵၼ်ပုထုၸိၼ်ႇၵူၺ်း ပဵၼ်ၼင်ႇၼႆ ဢမ်ႇလႆႈတြႃးႁင် ႁဵတ်းဢၼ်ၼႆႉ လွၼ်ႉၵႂႃႇၼႂ်းတြႃးၼႆႉ ဢေႃႈ ယၵ်ႉတူၺ်းၶၼ်ႇထႃႇ ပဵၼ်ပဵၼ်လူႉလူႉ ပေႃးလွၼ်ႉၵႂႃႇၼႆၵေႃႈ ၽူႈလုၵ်ႈၼႆႉ ဢုပပတိ ပတိသၼ်ႇထေႇ မိူဝ်းတႄႇ မိူဝ်းၽုတ်းပေႃႇမိူင်းၽီ တႃႇဝတိင်ႇသႃႇၵမ်းလဵဝ် မိူဝ်းယၢင်ႇဝႆႉၼႆ သေႃးၸေႇတၼႃႇမၼ်း မၼ်းယၢမ်ႈဢၼ်ၼႆႉၼႆၵေႃႈ ၵႂႃႇမိူဝ်းပဵၼ်ၶုၼ်ၽီၵေႃႈ မိူဝ်းလပ်းတႃႁဵၼ်းၼင်ႈတြႃးဝႆႉဝႃႈ တူၺ်းလူး ႁႃႉ မိူဝ်းပဵၼ်ၶုၼ်ၽီၼႆႉ တိုဝ်းတင်းပၢၼ်းၵုမ်းၼႆႉ လေႃးၼိုင်ႈၶူဝ်း လေႃးပေႉလီလီငၢမ်းငၢမ်း ပဵၼ်ၶုၼ်ၽီလူင် ဢူဝ်ႈ သမ်ႉပေႃးႁိူဝ်ႈသိူင်ႇမိူင်းလူင်ဝႆႉ ၼင်ႈလပ်းတႃဝႆႉတင်းႁိုင်ဝႃႈ တူၺ်းလူး ၸေႃးမၼ်း ဢထုင်ႇမၼ်း ဝႃႇသၼႃႇမၼ်းပႃးၵႂႃႇ ၸွင်ႇပႃး ဢမ်ႇပႃး။ ၸေႃးၸဵတ်းၶျၢၵ်ႈၼၼ်ႉ မၼ်းပႃးၵႂႃႇထိုင်ၸၢတ်ႈၼႃႈ။ ယၢမ်ႈႁဵတ်းတြႃးၼႆၵေႃႈ ၵႂႃႇပဵၼ်ၶုၼ်ၽီၵေႃႈ ၵႂႃႇၼင်ႈတြႃးဝႆႉ။ ၶုၼ်ၽီမၢင်ၸိူဝ်း ဢမ်ႇၸႂ်ႈလူင် ပေႃးဝႃႈ ၼေႃႈ ၵႂႃႇၽုတ်းပေႃႇၼႆၵေႃႈ ႁူႉဝႃႈၵဝ်ပဵၼ်ၽီၼႆ ၸူမ်းၵမ်းလဵဝ် ပျေႃႇၵမ်းလဵဝ် ၼေႃႈ။ ၶုၼ်ၽီၼၢင်းၽီၶဝ်ၼႆႉ ၶဝ်သမ်ႉႁဵတ်းႁိုဝ် ၵိူတ်ႇလုၵ်ႈၼႆႉ ၶဝ် ၶုၼ်ၽီမိူင်းၼိူဝ်ၼႆႉတႄႉ ၶဝ်ဢမ်ႇပႃးတွင်ႉပႃးသၼ်ႇထေႇ ၼေႃႈ။ ပေႃးဝႃႈတေၵႂႃႇပဵၼ်လုၵ်ႈယိင်းလုၵ်ႈၸၢႆးၶဝ်ၼႆၵေႃႈ ၵေႃႉၼၼ်ႉၼႆႉ မိူၼ်ၸိူင်ႉဢၢႆၵွၼ်းၾႆး မႃးၽုတ်းဢွၵ်ႇတီႈဢူၵ်းၶဝ်ၼႆႉ ဢၼ်ၼႆႉပဵၼ်လုၵ်ႈယိင်းလုၵ်ႈၸၢႆးၶဝ်ဢႃႉ။ ပေႃးမႃးၽုတ်းပေႃႇတီႈၼွၼ်းၼႆၵေႃႈ ပဵၼ်မေးၶဝ်ဢႃႉ မေးၶုၼ်ၽီဢႃႉ ပေႃးၵႂႃႇၽုတ်းပေႃႇတီႈၼွၼ်း။ ပေႃးၵႂႃႇၽုတ်းပေႃႇၽၢႆႇၼွၵ်ႈႁေႃၼႆၵေႃႈ ပဵၼ်ၵူၼ်းပႂ်ႉႁေႃ ႁဵတ်းၼႆ။ ပေႃးၵႂႃႇၽုတ်းပေႃႇႁိမ်းၽၵ်းတူၵေႃႈ ပဵၼ်ၽီပႂ်ႉၽၵ်းတူ ႁဵတ်းၼႆဝႃႈၼၼ်။ ၼႆႉ ၸဝ်ႈရႁၢၼ်းပႃးၼႆႉ ဢမ်ႇမီးယူႇၼႂ်းၵၢင်ႁေႃ ၵႂႃႇၼင်ႈၼိူဝ်ပလၢင်ႇ ၶုၼ်ၽီၼၼ်ႉၵေႃႈ ႁေႃၼၼ်ႉၼေႃႈ ၼင်ႈၼႆၵေႃႈ ပႆႇလႆႈတြႃး တိုၵ်ႉပဵၼ်ပုထုၸိၼ်ႇၵူၺ်း။ ၽွၼ်းလီတြႃးၼႆႉ သိုဝ်ႉၽၼ်းတြႃးၼႆႉ ဢဝ်ယုၵ်ႉသုင်တႄႉၼၼ်ႉၼေႃႈ။ ၸွင်ႇလီၸႂ်ယႂ်ႇဝႃႈ တေဝႃႈ။ ၼႆႉပဵၼ်ႁဝ်းႁဵတ်းဢဝ်ၵူၺ်းၼႆၵေႃႈ ပိူၼ်ႈမႃးႁဵတ်းပၼ်ၸိူင်ႉႁိုဝ် ၸဝ်ႈၵဝ်ႇႁဵတ်းဢဝ် ၸွင်ႇၸႂ်ႈ။ ၵႂႃႇပဵၼ်ၶုၼ်ၽီၼင်ႈ လပ်းတႃဢွမ်ဢွမ် ငိၼ်းသဵင်ၼၢင်းၽီႁဵင်ပႃး မႃးဢုမ်ႇလွမ်ႉမိူဝ်ႈၵေႃႈမႆႈ တေမႃးပဵၼ်မေးမူတ်းဢႃႈ ၼၢင်းၽီႁဵင်ၼၼ်ႉ။ ၶဝ်ၵေႃႈမႃးမေႃဢီႈၼွၼ်း ဢီႈၼွၼ်း ပဵၼ်ႁၢင်ႈၼၼ်ႉ ႁဵတ်းႁၢင်ႈၼၼ်ႉ ၸဝ်ႈၽူဝ်သမ်ႉမႃးၼင်ႈႁဵတ်းၼၼ်ၼႃႇ ပိူၼ်ႈၸဝ်ႈၵမ်ႇမထၢၼ်းၼၼ်ႉ ႁဵတ်းႁၢင်ႈၼၼ်ႉၼႃႇ ၼိုင်ႈၵေႃႉဝႃႈၼိုင်ႈမဵဝ်း။ မၼ်းၸဝ်ႈလပ်းတႃ ဢႃႇယုင်ႇၼႆႉ ၸပ်းတြႃးၵူၺ်း။ မႄႈဢွၵ်ႇဢွၼ်ႇၸိူဝ်းၼႆႉ ပေႃးမႃးမေႃတီႈၵျွင်းႁႃႉၼႆ ၵူႈပွၵ်ႈတွၼ်ႈ မီးၽႂ်မႃး မၼ်းပႆႇႁူႉတၢႆ။ ၼၢင်းၽီၵေႃႈမႃး ယၢမ်ႈယႃႈ ၸဝ်ႈႁဝ်းၽူဝ်ၼႆႉတႄႉ ႁဵတ်းႁိုဝ်ၵေႃႈ ပဵၼ်မုၼ်ၸဝ်ႈထၢၵ်ႈပႅတ်ႈယဝ်ႉၼႆ ၼႆဝႃႈ။ ၵႂႃႇႁူႉ ၵႂႃႇႁူႉလၢႆးၼႆ ၼၢင်းၽီၼၼ်ႉၼႆႉ ၵႂႃႇဢဝ်မၢၼ်ႇၸမ်လူင်လူင် ဢၼ်ႁၼ်တင်းတူဝ်ၼၼ်ႉ မႃးတမ်းဝႆႉၽၢႆႇၼၢင်းဝႃႈ၊ မႃးတမ်းဝႆႉၽၢႆႇၼၢင်း။ ၸဝ်ႈၸဝ်ႈ မိုၼ်းတႃတူၺ်းဢိတ်းၶႃႈၸဝ်ႈၼႆ။ ၽိူဝ်ႇမိုၼ်းတႃတူၺ်း မၼ်းတေႁၼ်ၽႂ်၊ ႁၼ်ႁၢင်ႈမၼ်းဢေႃႈ။ ၸွင်ႇၸႂ်ႈမုၼ်ၸဝ်ႈဢႃႈ၊ ဢမ်ႇၸႂ်ႈဢႃႈ။ ဢူဝ်ႈ တိုဝ်းတင်းပၼ်းၵုမ်းလႅၼ်ဝူတ်ႉဝူတ်ႉ ဢူဝ်ႈ မီးၵၢပ်ႇမီးဝၢႆး ႁိုဝ် ယင်းၵေႃႈမႃးပဵၼ်ၶုၼ်ၽီလႃႇၼႆၼႆႉ သတိလႆႈၵမ်းလဵဝ်။ ၵူၼ်းႁဵတ်းတြႃးၼႆႉ သတိမီးၵမ်းလဵဝ်ဢႃႈ။ ဢီႈသင်မီးၵမ်းလဵဝ်။ ႁဵတ်းႁိုဝ်ၵေႃႈမႃးပဵၼ်ၶုၼ်ၽီၼႆ ၵဝ်ႁဵတ်းၵၢၼ်တြႃးၼႆႉ ဢမ်ႇၸႂ်ႈဝႃႈ တႃႇတေမႃးပဵၼ်ၶုၼ်ၽီ တႃႇတေမႃးလႅၵ်ႈဢဝ်ၼၢင်းၽီ ဢမ်ႇၸႂ်ႈလူး။ ၵဝ်ဢၢၼ်းၶႂ်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၼႆႉ ပေႃးပႆႇလႆႈမၵ်ႉၽူဝ်ႇၼိပ်ႉပၢၼ်ႇၼႆႉ ပဵၼ်ၽဝလႂ်ၵေႃႈ ပႆႇလိုမ်းၸႂ်လူင်ၼႆၼႆႉ။ လႄႈ မၼ်းတူၺ်းၼႃႈၶဝ်ၸိူဝ်းၼၼ်ႉၼႆႉ ဢမ်ႇပႆႇပဵၼ် ပေႃးၵႂႃႇၵုမ်ႇၵျေႃႇၸွမ်းသူၼၼ်ႉၵေႃႈ တေၸူမ်ၸိၵ်းၵေႃႈ လႅၼ်ႈလူင်းလူင်းမႃးၸူးၽြႃးၵမ်းလဵဝ်။ လုၵ်ႉတီႈမိူင်းၽီ လူင်းမႃးၸူးၽြႃးၸဝ်ႈၶႃႈ၊ ၶႃႈၼႆႉပဵၼ်ၼႆပဵၼ်ၼႆဢႃႈ။ ယွၼ်းထွမ်ႇတြႃးၼႆ ၼၢင်းၽီႁဵင်ၸိူဝ်းၼၼ်ႉၵေႃႈ ၵူဝ်ၽူဝ်ၶဝ်ပၢႆႈ လႅၼ်ႈလူင်းမႃးၸွမ်းမူတ်းဢႃႈ။ လႆႈၸွမ်းမၼ်းၼႃႇ၊ ပေႃးဢမ်ႇၸွမ်းၼႆ ပၢႆႈတႄႉယူႇၼႃႇ။ မႄႈၶဝ်တွင်းဝႆႉလႃႈ။ ၶႂ်ႈၵႂႃႇ ပွႆႇၵႂႃႇတီႈလႂ်မႂ်းၼႆလႄႈ ၵႂႃႇတႄႉဢမ်ႇမႃး လႆႈႁႃၸွမ်း။ ၼၢင်းၽီၼၼ်ႉ လႅၼ်ႈမႃးတၢင်းႁဵင် မႃးၸွမ်း မႃးထွမ်ႇတြႃးၸွမ်းၽူဝ်ၶဝ်ၶုၼ်ၽီ။ ၽြႃးပဵၼ်ၸဝ်ႈႁေႃးတြႃးပၼ်ၶဝ် ၵၢမ်ႇၶဝ်မိုၼ်ႈၵၼ်ၼႆ ၶဝ်ၵေႃႈပဵၼ်ႁိူၼ်းလဵဝ်ၵၼ် ႁေႃလဵဝ်ၵၼ်ၼႆ။ ၸိူဝ်းၶဝ်တင်းသဵင်ႈၵေႃႈ ထွမ်ႇတြႃးၼႆ လႆႈပဵၼ်သေႃးတႃႇပၼ်ႇၵႂႃႇတင်းသဵင်ႈဢႃႈ။ ပဵၼ်ၼင်ႇၵႃႈတင်းသဵင်ႈ။ ၼႆႉမၼ်းပွင်ႇဝႃႈ ႁၢင်ႈၵူၼ်းဢၼ်ယၢမ်ႈႁဵတ်းၵၢၼ်တြႃး ယၵ်ႉတူၺ်း ရုပ်ႈၼၢမ်ႇသွင်ပႃး ႁၼ်ၶၼ်ႇထႃႇပဵၼ်လူႉၼႆၼႆႉ ပေႃးလႆႈၸၢတ်ႈၼႆႉၵေႃႈလႆႈ ပေႃးဢမ်ႇလႆႈၵေႃႈ ႁဝ်းၸၢင်ႈလႆႈတြႃး မိူဝ်ႈၸမ်တၢႆ။ မိူဝ်ႈတၢႆၼၼ်ႉ ပေႃးၸႂ်ၶၢတ်ႇၵေႃႈ တြႃးၵေႃႈလႆႈ ၸိူင်ႉၼၼ်ၵေႃႈ ၸၢင်ႈပဵၼ်ဝႃႈ။ လုင်းသၢမ်ၼႆႉ လီၸႂ်ယႂ်ႇတၢၼ်ႇၼႆႉ ၸွင်ႇၸႂ်ႈ။ ပေႃးဢမ်ႇပႆႇလႆႈၼႆၵေႃႈ မိူၼ်ၸိူင်ႉၶုၼ်ၽီပႃးၼႆဝႃႈ။ ပေႃးၵႂႃႇၽႅဝ်မိူင်းၽီၼႆၵေႃႈ ၶိုၼ်းလႆႈမႃးထွမ်ႇတြႃးၽြႃးပဵၼ်ၸဝ်ႈၼႆၵေႃႈ ၸၢင်ႈလႆႈတြႃးငၢႆႈငၢႆႈ ဢမ်ႇလႆႈၼင်ႈယၢပ်ႇၸိူင်ႉယေႃးၵီႇၶဝ်ၼင်ႈမိူင်းၵူၼ်းၼႆဝႃႈ တူၺ်းလူး။ ၼၼ်ႉၵေႃႈ လႆႈၵႂႃႇထွမ်ႇတြႃးတီႈမိူင်းၽီဝႃႈ။ မိူဝ်ႈၶုၼ်ၽီၼၼ်ႉ မၼ်းလႆႈထွမ်ႇတြႃးၽဝၽီၼႃႇ။ ပိၵ်ႉသမ်ႉဝႃႈ ၽြႃးပဵၼ်ၸဝ်ႈဢမ်ႇမီးၼႆၵေႃႈ တီႈမိူင်းၽီၼႆႉ တီႈမိူင်းသၢင်ၼႆႉၼႆ ၶုၼ်ၽီ ၶုၼ်သၢင် ဢၼ်မေႃႁေႃးတြႃးၼႆႉ ဢူဝ်း မီးၼမ်မႃး ၼမ်မႃးၼႆႉ။ ပေႃးထိုင်ဝၼ်းပႅတ်ႇၶမ်ႈႁိုဝ် လိူၼ်လပ်းႁိုဝ် လိူၼ်မူၼ်းႁိုဝ်ၼႆႉ တီႈႁေႃသရွပ်ႈသုထမႃႇၼႆႉ ၽီဢၼ်ပႃးဝႃႇသၼႃႇတြႃးၼႆႉ ပိူၼ်ႈၵႂႃႇထွမ်ႇတြႃး ၵႂႃႇႁဵတ်းသင်။ ၸဝ်ႈႁေႃၼၼ်ႉ မေႃႁေႃးတြႃးဝႃႈ ပိူၼ်ႈၵႂႃႇပၢင်းမႃးႁေႃးတြႃး။ ႁေႃၼၼ်ႉၵေႃႈ မေႃႁေႃး ပွၵ်ႈတေမႃးၺႃးလႅင်းလႄႈ ႁဵတ်းၼႆ ပၼ်လႄႈၵၼ်ၼႆ မႃးႁေႃးတြႃး။ မၢင်ပွၵ်ႈၼႆႉ ၶုၼ်သၢင်လူင်းမႃးႁေႃးဝႃႈႁေ ၶုၼ်သၢင်ဢၼ်ပဵၼ်ၸဝ်ႈတြႃးၼၼ်ႉၼႃႇ လုၵ်ႉမိူင်းသၢင်ႁေ လူင်းမႃးႁေႃး ပေႃးတေလူင်းမႃးႁေႃး မၼ်းပွႆႇငဝ်းလႅင်းၼႆ လူင်းလုၵ်ႉတီႈမိူင်းသၢင် ပွႆႇငဝ်းလႅင်းသႂ်သႂ် ထွင်ႇလူင်းမႃးတီႈႁေႃ တီႈႁေႃးတြႃး တီႈၼိူဝ်ပလၢင်ႇၼၼ်ႉ ငဝ်းလႅင်းလူင်လူင်းမႃး။ ၽီၶဝ်ၼႆႉ ဢေႃႈ မိူဝ်ႈၼႆႉပဵၼ်ၸဝ်ႈၶုၼ်သၢင် တေမႃးႁေႃးၼႆ ဢွၼ်ၵၼ်ထွမ်ႇတြႃး။ ပေႃးၵႂႃႇထွမ်ႇတြႃးမိူဝ်ႈၼၼ်ႉၵေႃႈ လႆႈတြႃး ၽွင်းမိူဝ်ႈလႆႈထွမ်ႇတြႃး ပေႃးဝႃႈမိူင်းၽီၼၼ်ႉ လႆႈငၢႆႈငၢႆႈၵူၺ်းဝႃႈ။ ၼႆႉပဵၼ် ဢၢႆႈၽွၼ်းလီ ႁဝ်းႁဵတ်းတြႃး ႁဝ်းမီးၸိူဝ်ႉတြႃးၼႆႉ ၸိူဝ်ႉႁၼ်ပဵၼ်လူႉၼႆႉ ၵႃႈၶၼ်ယႂ်ႇဢမ်ႇယႂ်ႇဢႃႈ။ ၼႆႉပဵၼ်ၽွၼ်းလီမၼ်းၼႆႉ။ ဢေႃႈ သင်ၸိူဝ်ႉဝႃႈ ၸၢတ်ႈၼၼ်ႉ ႁဝ်းဢမ်ႇလႆႈ ပၢၼ်ၽီၼၼ်ႉ ႁဝ်းဢမ်ႇလႆႈတြႃးၵေႃႈ သင်ဝႃႈႁဝ်းလူင်းမႃးတေပဵၼ်ၵူၼ်းလႄႈသင် ႁဝ်းၵႂႃႇၺႃးၽြႃးတၢင်ႇသူႇလႄႈသင်ၵေႃႈ ႁဝ်းၸၢင်ႈၵႂႃႇပဵၼ်တပႄးၽြႃးသူၼၼ်ႉဢေႃႈ။ ႁဝ်းမီးၸိူဝ်ႉၽၼ်းတြႃးလႄႈ ႁဝ်းၸၢင်ႈလႆႈတြႃး ႁဝ်းၸၢင်ႈလႆႈတြႃး မိူၼ်ၸိူင်ႉ သိတ်ႉသၵပရပိုတ်ႈၶဝ်ၸိူဝ်းၼႆႉၼႆႉ ၼေႃႈ။ မၼ်းလႆႈထွမ်ႇတြႃးတီႈၽြႃးပဵၼ်ၸဝ်ႈ လွင်ႈဢၼတ်ႉတ မၼ်းမႃးထဵင် ၽြႃးပဵၼ်ၸဝ်ႈဝႃႈပဵၼ်ဢတ်ႉတၼႆ ၵမ်းလိုၼ်းမၼ်းသုမ်းၵႂႃႇ။ ၽြႃးပဵၼ်ၸဝ်ႈပဵၼ်ဢၼတ်ႉတၵေႃႈ ဢမ်ႇၸႂ်ႈ ဢေႃႈ ၸႂ်ႈၶႃႈယဝ်ႉၼႆ မၼ်းႁပ်ႉၶၢမ်ႇဢၼ်ၼၼ်ႉၼႆ ထိုင်တီႈမၼ်းတၢႆၸၢတ်ႈၼၼ်ႉ မၼ်းၺႃးၽြႃးပႆႇလႆႈတြႃး မၼ်းလႆႈထွမ်ႇတြႃးဝႆႉလႄႈ ထႅင်ႈၸၢတ်ႈၼိုင်ႈ မၼ်းတၢႆၶိုၼ်းမႃးပဵၼ်ၵူၼ်း ၼၼ်ႉၼေႃႈ မၼ်းၶိုၼ်းမႃးပဵၼ်ၵူၼ်းၼႆ ၶိုၼ်းမႃးႁဵတ်းပဵၼ်ရႁၢၼ်းၼႆ ၶိုၼ်းပဵၼ်ရႁၢၼ်းတႃႇၵႂႃႇလႆႈတြႃး ၸၢတ်ႈၼႃႈၼၼ်ႉလႆႈတြႃးၵႂႃႇၸိူင်ႉၼႆ။ ပေႃးလႆႈမီးၸိူဝ်ႉၽၼ်းမၼ်းၼႆတႄႉ ၸိူဝ်ႉၽၼ်းဢၼ်ၼၼ်ႉ ၸိုဝ်ႈဝႃႈတေၼုမ်ႇၵႂႃႇတိၵ်းတိၵ်းၵေႃႈဢမ်ႇၸိုဝ်ႈ၊ မၼ်းတေလိပ်းပႅတ်ႈၵေႃႈဢမ်ႇၸိုဝ်ႈ။ ၸိူဝ်ႉၽၼ်းတြႃးၼႆႉ မၼ်းတေၵႄႇမႃးတိၵ်းတိၵ်းဢေႃႈ၊ တေႁဵတ်းမႃး တေၵႄႇမႃး။ သင်ဝႃႈ ၵႂႃႇပဵၼ်ၽီယဝ်ႉ တၢႆၵႂႃႇယဝ်ႉ သႃႇသၼႃႇၽြႃးပဵၼ်ၸဝ်ႈသမ်ႉဢမ်ႇမီးဢႃႈ၊ သမ်ႉပဵၼ်သုၺ်ႇၺၵမ်ႇၽႃႇ ၽြႃးဢမ်ႇပွင်ႇဢဝ်ၼႆၵေႃႈ လၢႆၵမ်ႇၽႃႇ ၽြႃးဢမ်ႇပွင်ႇၼႆသေတႃႉၵေႃႈ ၵူၼ်းဢၼ်မီးၸိူဝ်ႉၽၼ်းတြႃးၼႆႉၼႆ သမ်ႉတေမီးၺၢၼ်ႇၵႅၼ်ႇၶႅင်ႁႅင်းမႃးႁေ တေပဵၼ်ပိတ်ႉၸေၵပုတ်ႉထႁင်းၵူၺ်းဝႃႈ။ တေပဵၼ်ၼင်ႇ ပိတ်ႉၸေၵပုတ်ႉထၼႆႉ ၶဝ်တေမီးၺၢၼ်ႇႁၼ်တြႃးဝႆႉလႄႈ ၶဝ်ၵေႃႈႁၼ်မႂ်မႆႉႁူင်ႈၵေႃႈ ၶဝ်မႃးသွၼ်သႂ်ႇ ဢေႃႈ တူဝ်ႁဝ်းၼႆႉၵေႃႈ မေႃႁူင်ႈ ဢိူဝ်ႈၼႆ ၶဝ်ႁၼ်မွၵ်ႇဢၼ်ႁဵဝ်ႇၵေႃႈ ဢေႃႈ တူဝ်ႁဝ်းၼႆႉၵေႃႈ မေႃႁဵဝ်ႇလူႉလႅဝ် ဢိူဝ်ႈၼႆ ၶဝ်ဝူၼ်ႉလႆႈၸိူင်ႉၼႆလႄႈ ၶဝ်ပဵၼ်ရႁၼ်းတႃႇၵႂႃႇ။ ဢိူဝ်ႈ ၼႆႉပဵၼ်ဢၼ်မီးဝႆႉ ၸိူဝ်ႉတြႃးၼႆႉ မၼ်းမီးၵႃႈၶၼ်တၢၼ်ႇၼႆႉဢႃႈ။ ၸွင်ႇမီးဢႃႈ မီးဢႃႈ။ ဢိူဝ်ႈ ၼႆႉႁဝ်းလႆႈမႃးၶတ်းၸႂ်ၵၢၼ်တြႃးဝႆႉ ၶၢဝ်းတၢင်း 10 ဝၼ်း ဢၼ်ဝႃႈၼၼ်ႉ ၸိူဝ်ႉၽၼ်းမၼ်းတႄႉ လႆႈၵူႈၵေႃႉယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ၶႂ်ႈသင်ႇယေႃးၵီႇႁဝ်းၶဝ် ယႃႇပေၸႂ်လဵၵ်ႉ။ ၸွင်ႇၸႂ်ႈ။ ၸွင်ႇၸႂ်လဵၵ်ႉၵေႃႈဝႃႈ ဢိူဝ်ႈ ၸႂ်ယႂ်ႇဝႆႉ ဢမ်ႇၸႂ်ႈႁိုဝ်။ မီးလုင်းသၢမ် ဢမ်ႇၸႂ်ႈ။ ဢိူဝ်ႈ ၼႆႉဢဝ်ႁဵတ်းၵေႃႉၼႆႉၼႃႇ။ ဢိူဝ်ႈ မိူဝ်ႈၼႆႉလႆႈမႃးၶွတ်ႇယွတ်ႈတြႃးပၼ် ယေႃးၵီႇႁဝ်းၶဝ် ႁႂ်ႈလႆႈပွင်ႇၸႅင်ႈလႅင်းၸႂ် ဢုၼ်ႇတူဝ်ဢုၼ်ႇၸႂ် ယႃႇပေလိုမ်းတြႃးႁဝ်း။ ဢိူဝ်ႈ လုင်းသၢမ်ၵႃႈၵွၼ်ႇတွၼ်းဢွၼ် ႁဝ်းဢမ်ႇၼင်ႇႁိုဝ်မၼ်းၼႆသေတႃႉၵေႃႈ ဢဝ်ၼႆၵေႃႈ ဝၼ်းတႃႇမိူဝ်းၼႃႈတႄႉ ဢိူဝ်ႈ ၼင်ႇႁိုဝ်မၼ်းဢိတ်းဝႆႉ ၼမ်ၼၵ်းမၼ်းၼမ်ၼမ်လႃႈၼေႃႈ။ ဢိူဝ်ႈ ပွၵ်ႈသၢႆဝၢႆးမိူဝ်း တၢင်းႁိူၼ်းတၢင်းယဵၼ် မိူဝ်းယူႇလီၵိၼ်ဝၢၼ် လွတ်ႈၽေးၶဵၼ်ၵတ်းယဵၼ်ၼႆႉ ႁႂ်ႈလႆႈၸႅင်ႈၵမ်တြႃး ၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈ ႁႂ်ႈလႆႈမီးၺၢၼ်ႇလႄႈ သဵဝ်ႈႁၼ်ထိုင်သၽေႃး ပဵၼ်လူႉ တီႈဢၼ်ပဵၼ်လူႉသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်းၼၼ်ႉ ႁႂ်ႈလႆႈၸဵဝ်းထူပ်းၺႃးၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။